ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈပဵၼ်ၶၢဝ်းယၢမ်း ဢၼ်ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းတူဝ်ဝၢင်းၸႂ် ၼႂ်းၶၢဝ်းတၢင်း ပၢႆးၶိုၼ်ႈ 8 မူင်း တေႃႇထိုင် 10 မူင်းၼႆႉ ၼႆႉၵေႃႈပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ ဢၼ်ႁဝ်းတေလႆႈဢွၼ်ၵၼ် ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်တီႈယမ်ယမ် ယဝ်ႉၵေႃႈ လူဝ်ႇႁဵတ်းၼမ်ၼမ် ႁဵတ်းတႄႉတႄႉ ၸင်ႇဝႃႈ ႁဝ်းမႃးၼင်ႈလပ်းတႃႁႃၼႆႉၼႆႉ ပွင်ႇဝႃႈသင်ၼႆႉ ႁႃသင်လႃႇၼႆႉ ႁႃရတၼႃႇ။ မိူၼ်ၼင်ႇႁဝ်းမႃးၸၢင်ႈတိုဝ်းၵမ်တြႃးၼႆႉ ႁဝ်းမႃးယူႇၼႂ်းလွႆဝေႇပုင်ႇရႃႉ လွႆတီႈမၼ်းမီးရတၼႃႇဢၼ်မျၢတ်ႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ႁွင်ႉဝႃႈပဵၼ်ယတၼႃႇ။ ႁဝ်းယူႇႁေႃယူႇႁိူၼ်းၼႆႉၵေႃႈ ႁဝ်းၵေႃႈႁႃယတၼႃႇ ႁႃဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉ ႁႃယတၼႃႇၼင်ႇၵဝ်ႇ။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ပဵၼ်မဵဝ်းဢၼ်ႁႃယတၼႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်ယတၼႃႇမျၢတ်ႈၼႃႇ ပဵၼ်ယတၼႃႇတီႈပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ် ဢမ်ႇၸၢင်ႈမီးၽေးမီးၽႆး။ ယတၼႃႇတၢင်းၼွၵ်ႈၼႆႉ ပိူၼ်ႈၸၢင်ႈလၵ်ႉၸၢင်ႈၸူၼ် ၸၢင်ႈႁၢႆ ဢဝ်ၵႂႃႇၽင်ဝႆႉၵေႃႈႁၢႆ ဢဝ်ဝႆႉတီႈႁိူၼ်းၼမ်ၵေႃႈ ပိူၼ်ႈၸၢင်ႈလၵ်ႉ ပိူၼ်ႈၸၢင်ႈဢဝ်ဢႃႇၼႃႇဢမ်ႇၼၢတ်ႈမႃးတဵၵ်းဢဝ်။ ၵွပ်ႈၼၼ်လႄႈ ယတၼႃႇတၢင်းၼွၵ်ႈၼႆႉၼႆႉ မၼ်းပဵၼ်ယတၼႃႇတီႈမေႃၸႂ်ႉသဵင်ႈ မေႃႁၢႆ မေႃလူႉ မေႃသုမ်း ၸင်ႇဝႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈၼႆႉ ယတၼႃႇဢၼ်ႁဝ်းဢွၼ်ၵၼ်မႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ယတၼႃႇတီႈၵိုၵ်းဝႆႉၸွမ်းတူဝ်ၸွမ်းၸႂ်ႁဝ်းယူႇ။ ၵွပ်ႈၼၼ် မိူၼ်ႁဝ်းမႃးႁႃၼၼ်ႉၼႆၵေႃႈ ႁဝ်းတေလႆႈမီးၵူၺ်မၼ်း မီးသႃႉမၼ်း တေလႆႈၵဵပ်းဢဝ် ၼင်ႇႁိုဝ်လႄႈ ပေႃးတေလႆႈဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈ ၼၼ်ႉၼႆၵေႃႈ ၸင်ႇဝႃႈ မၼ်းပဵၼ်ယတၼႃႇ ပဵၼ်လွႆဝိပုင်ႇလႃႉ ပဵၼ်လွႆၵႅဝ်ႈလွႆသႅင် ႁဝ်းၵေႃႈပေႃးလႆႈ ႁႂ်ႈပေႃးလႆႈၵႅဝ်ႈလႆႈသႅင်ၼၼ်ႉၼႃႇ ပွၵ်ႈၵႂႃႇ ႁႂ်ႈပေႃးလႆႈၵႅဝ်ႈလႆႈသႅင်ၼၼ်ႉ ယူႇၸွမ်းတူဝ်ၸွမ်းၸႂ်ႁဝ်းၼႆႉ။ ၵွပ်ႈၼၼ် ၵူၺ်သႃႉၼႆႉ မၼ်းမီးယူႇ တင်းမူတ်းတင်းသဵင်ႈၼႆႉ မၼ်းမီးယူႇ 37 ၼၼ်ႉ ယတၼႃႇၼၼ်ႉ ၼႂ်းပေႃးထိပၵ်ႉၶိယ 37 ၼၼ်ႉ ဢဝ်တင်ႈတႄႇ ၼိုင်ႈ သတိပထၢၼ်ႇသီႇ၊ သွင် သမပထၢၼ်ႇသီႇ၊ သၢမ် ဢိတ်ႉထိပၢတ်ႇသီႇ၊ သီႇ ပုၸ်ႉၸင်ႇၵၸဵတ်း၊ ႁႃႈ ဢိၼ်ႇတရိယႁႃႈ၊ ႁူၵ်း ၽလ ၸဵတ်း ဢရိယမၵ်ႉၵပႅတ်ႇပိူင်ၼႆႉ ၼႆႉႁွင်ႉဝႃႈ ပဵၼ်ယတၼႃႇ တီႈၼႂ်းသႃႇသၼႃႇပုတ်ႉထၸဝ်ႈ ႁဝ်းၶႂ်ႈဢဝ်လၢႆးလႂ် ၶူးလႂ်ႁဵတ်းၼႆၵေႃႈ ပေႃးမၼ်းယူႇၼႂ်းပိူင်တီႈဢၼ်ဝႃႈမႃးၼႆႉၼႆႉ ပွင်ႇဝႃႈႁဝ်းတေလႆႈယူႇ ယတၼႃႇ ႁဝ်းတေလႆႈသွၵ်ႈႁႃ ၶူၼ်ႉႁႃ ၶုတ်းႁႃ ၼင်ႇႁိုဝ်လႄႈ မၼ်းပေႃးတေႁၼ်ဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈ ပေႃးပဵၼ်မဵဝ်းၵႅဝ်ႈ မဵဝ်းသႅင် မဵဝ်းယတၼႃႇၼႆၵေႃႈ ပဵၼ်ယတၼႃႇတီႈဢၼ်ပိူၼ်ႈဢမ်ႇၸၢင်ႈလၵ်ႉၸၢင်ႈၸူၼ် ဢမ်ႇၸၢင်ႈမီးၽေးမီးၽႆး မၼ်းယူႇၵပ်းဝႆႉၼႂ်းတူဝ်ၼႂ်းၸႂ် ဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ် ပဵၼ်ၶွင်ၽႂ်လႄႈ ပဵၼ်ၶွင်မၼ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆ ယတၼႃႇ ဢၼ်တီႈဢၼ်ႁဝ်းတေလၢတ်ႈၼႆႉ ပွင်ႇဝႃႈ ႁႅင်းၼၼ်ႉ ႁဝ်းတေလႆႈမီးႁႅင်းၼၼ်ႉၶႃႈ။ ႁဝ်းတေလႆႈမီးၵမ်လင်း တေလႆႈမီးႁႅင်း တႃႇတေၶုတ်းလႆႈ ယတၼႃႇၵႅဝ်ႈမျၢတ်ႈၼၼ်ႉ။ ႁႅင်းတႃႇတေၶုတ်းလႆႈၼၼ်ႉ ႁွင်ႉဝႃႈ ဢိၼ်ႇတရိယႁႃႈၼၼ်ႉ ပိူၼ်ႈႁွင်ႉၵမ်လင်းႁႃႈ ႁႅင်းႁႃႈပိူင်ၼၼ်ႉ။ ပေႃးဝႃႈၼၼ် ႁႅင်းႁႃႈပိူင်ၼၼ်ႉ ပဵၼ်ႁႅင်းသင်လႃႇ။ ႁႅင်းသတ်ႉထႃႇ ႁႅင်းဝီႇရိယ ႁႅင်းသတိ ႁႅင်းသမႃႇထိ ႁႅင်းပိင်ႇၺႃႇ ႁွင်ႉဝႃႈပဵၼ်ႁႅင်းႁႃႈပိူင်။ ႁႅင်းသတ်ႉထႃႇၼႆႉ ဢင်ႇၵႃႇလၵ်ႉၶၼႃႇမၼ်းပဵၼ်ႁိုဝ်ၼႆ သတ်ႉထႃႇၼႆႉ ဢၼ်တီႈႁဝ်းၵျၢင်ႉတိုဝ်းၵမ် ႁဝ်းတေလႆႈမီးသတ်ႉထႃႇ မီးသတ်ႉထႃႇ မီးလွင်ႈတၢင်းယုမ်ႇယမ် ဝႃႈ တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ မၼ်းပဵၼ်ၵၢၼ်မဵဝ်းဢၼ်တီႈပိူၼ်ႈႁဵတ်းယၢပ်ႇ။ ၵွပ်ႈပိူဝ်ႈသင်လႄႈ မၼ်းယၢပ်ႇလႃႇၼႆ ႁဝ်းဝႃႈ မိူၼ်ႁဝ်းမႃးၼင်ႈတြႃးၵၼ်ၼႆႉ ဢွၵ်ႇလႆႈ 2 ၸူဝ်ႈမူင်း ဝၼ်းလႂ်သီႇပွၵ်ႈၼႆႉ မၼ်းပဵၼ်မဵဝ်းဢၼ်ႁဵတ်းယၢပ်ႇ တႄႉတႄႉဝႃႈဝႃႈ။ ၵွပ်ႈၼၼ်ၼႆ ပေႃးႁဝ်းဢမ်ႇမီးသတ်ႉထႃႇတႄႉၼႆၵေႃႈ ႁဝ်းတေဢမ်ႇမႃးႁွတ်ႈတီႈၼႆႈၼင်ႇၵဝ်ႇ။ မၢင်ၵေႃႉၵေႃႈ ယၢမ်ႈထွမ်ႇယၢမ်ႈယိၼ်း ယၢမ်ႈႁူႉမႃးတႄႉၵေႃႈ ၶၢဝ်းတၢင်းလၢႆပီဢႃႈ လၢႆပီမိူင်းဢႃႈ ဢမ်ႇပႆႇႁတ်းမႃး ဢမ်ႇပႆႇႁတ်းၶဝ်ႈတူၺ်း ယူႇၸမ်ၵေႃႈ မိူၼ်ယူႇၵႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းမီးႁႅင်းသတ်ႉထႃႇတႄႉၼႆၵေႃႈ တေဢမ်ႇႁတ်းၶဝ်ႈမႃးၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ မၼ်းတေႁဵတ်းႁႂ်ႈမီးႁႅင်းသတ်ႉထႃႇၼႆၼႆႉ မၢင်ၵေႃႉၼႆႉ မၼ်းၵေႃႉလဵဝ်ၵူၺ်းၼႃႇ မၼ်းဢမ်ႇမီးၵေႃႉမီးၵူႈ ၶႂ်ႈမႃးယူႇၵူၺ်းၵႃႈ ဢမ်ႇမီးၽႂ်ၸူၼ်းမႃးၼႆၵေႃႈ ၸၢင်ႈမီး။ ၼႆႉ မီးႁႅင်းသတ်ႉထႃႇသေတႃႉၼႆၵေႃႈ ဢမ်ႇမီးတိုဝ်ႉတၢင်းတႃႇတေမႃး ဢမ်ႇမီးဝႆႉၵေႃႉထမ်ႇမမိတ်ႈသူၺ်ႇလီ ႁဝ်းဝႃႈပဵၼ်ၵလယႃႇၼမိတ်ႈ ၵလယႃႇၼထမ်းၼႆႉ ထမ်ႇမမိတ်ႈသူၺ်ႇၼႆႉ ၵႂၢမ်းတႆး ၵႂၢမ်းမၢၼ်ႈ ၵွပ်ႈပိူဝ်ႈမီးဝႆႉၵေႃႉလႄႈ မီးဝႃႇသၼႃႇမိူၼ်ၵၼ် ႁဝ်းလႆႈၵႂႃႇတီႈလႂ် ပိူၼ်ႈမီးပၢင်ၵမ်ႇမထၢၼ်းတီႈလႂ်ၼႆၵေႃႈ ႁဝ်းၵေႃႈလႆႈထူဝ်းလႆႈၺႃး လႆႈၸၢင်ႈလႆႈတိုဝ်းလႆႈၵမ်မႃးၸွမ်းၵၼ်။ မီးတြႃးတီႈလႂ်ၵေႃႈ လႆႈမွၵ်ႇၵၼ် လႆႈၵပ်းသိုပ်ႇၵၼ်။ ၵွပ်ႈပိူဝ်ႈၼၼ် ၵူၼ်းၵေႃႉၼိုင်ႈၼႆႉ လႆႈယၢမ်ႈႁဵတ်း ယၢမ်ႈၸၢင်ႈ ယၢမ်ႈတိုဝ်း ယၢမ်ႈၵမ်ယဝ်ႉ သမ်ႉၶိုၼ်းမွၵ်ႇသိုပ်ႇၵၼ်ၵႂႃႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢူၺ်းၵေႃႉလီ။ ဢွၼ်ၵၼ်မႃးႁဵတ်းၵၢၼ်တြႃး ဢွၼ်ၵၼ်မႃးႁဵတ်းၵၢၼ်လီ ၵွပ်ႈပိူဝ်ႈမၼ်းပဵၼ်ၼမ်ႉတွၼ်းပုၼ်ႈတႃႇႁဝ်းႁႃး ၼႂ်းၽဝၸၢတ်ႈၼႆႉၵေႃႈလီ ၽဝၸၢတ်ႈတၢင်းၼႃႈၵေႃႈလီ ႁဝ်းၵိူတ်ႇမႃးၸၢတ်ႈၼိုင်ႈၵေႃႈ ႁဝ်းၵေႃႈဢမ်ႇသုမ်းဢႃႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ။ ၵွပ်ႈၼၼ် တႃႇတေႁဵတ်းႁႂ်ႈႁဝ်းၵိူတ်ႇသတ်ႉထႃႇၼၼ်ႉ မၼ်းမီးသတ်ႉထႃႇယူႇၼႆၵေႃႈ ပေႃးႁဝ်းဢမ်ႇမီးဢူၺ်းၵေႃႉ ဢမ်ႇမီးၵေႃႉတႃႇတေလႆႈမႃးၸၢင်ႈတိုဝ်းၵမ် ဢမ်ႇမီးပၢင်တြႃးၼႆၵေႃႈ တႃႇႁဝ်းတေမႃးႁွတ်ႈမႃးၸွတ်ႇၼႆၵေႃႈ ဢမ်ႇငၢႆႈငၢႆႈၼႆၵေႃႈ ၵွပ်ႈၼၼ် ၼႂ်းႁႅင်းသတ်ႉထႃႇ ဢၼ်ၼႆႉ ႁဝ်းဝႃႈလွင်ႈတၢင်းၼွၵ်ႈၵူၺ်းၼင်ႇၵဝ်ႇ ၵမ်းၵေႃႈ ယဝ်ႉႁဝ်းတေသပ်းလႅင်းၵႂႃႇလွင်ႈတၢင်းၼႂ်း သတ်ႉထႃႇတီႈဢၼ်လိုၵ်ႉလိုၵ်ႉလႄႈ သတ်ႉထႃႇတီႈဢၼ်တိုၼ်ႈတိုၼ်ႈၼႃႇ မၼ်းဢမ်ႇမိူၼ်ၵၼ်။ ၵူၺ်းၵႃႈ မၼ်းတေလႆႈပိုင်ႈဢိင်ၵၼ် ၼိူဝ်ၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼိုင်ႈ ႁႅင်းသတ်ႉထႃႇ ဢိၼ်ႇတရိယေႇ ႁွင်ႉဝႃႈ ႁႅင်းသတ်ႉထႃႇမၢႆၼိုင်ႈ ၼႆႉၵေႃႈပဵၼ်ယတၼႃႇဢၼ်ၼိုင်ႈ တီႈဢၼ်မၼ်းယူႇဝႆႉၼႂ်း 37 ၼႆႉ မၼ်းပဵၼ်တွၼ်ႈတီႈဢၼ်ယူႇဝႆႉၼႂ်းႁႃႈၸုမ်းၼႆႉ လႄႈဝႃႈ ဝေႃႇ မၼ်းမီးယူႇႁူၵ်းဝေႃႇ ၸဵတ်းဝေႃႇ မၼ်းယူႇဝႆႉဝေႃႇ ပေႃးပဵၼ်မဵဝ်းၼမ်ႉဝေႃႇၼႆၵေႃႈ မိူၼ်ဝေႃႇၵႅဝ်ႈဝေႃႇသႅင်ၼၼ်ႉၼႃႇၼေႃႈ။ ပိူၼ်ႈဝႃႈမၼ်းမီးဝေႃႇလူး မိူၼ်ၼင်ႇသႅင်မိူင်းၵုတ်ႈ သႅင်မိူင်းသူႈၼၼ်ႉၼႃႇၼေႃႈ။ ပေႃးဢမ်ႇၸပ်းဝေႃႇ မၼ်းၵေႃႈဢမ်ႇလႆႈၼင်ႇၵဝ်ႇဢႃႈ။ ဢၼ်ၺႃးမၢၵ်ႇႁိၼ် မၼ်းၺႃးသႅင် ၺႃးယတၼႃႇၼင်ႇၵဝ်ႇဢႃႈ။ ပေႃးဢမ်ႇၸပ်းဝေႃႇ ဢမ်ႇၶုတ်းၺႃးဝေႃႇမၼ်းၵေႃႈ ဝေႃႇမၼ်းၵေႃႈ သမ်ႉမီးဝေႃႇၽႂ်ဝေႃႇမၼ်းဝႃႈၼႆ။ ၼႆႉ ဝေႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ဝေႃႇယတၼႃႇၼႆႉၼႆၵေႃႈ ႁွင်ႉဝႃႈ သတ်ႉထႃႇဢိၼ်ႇတရိယေႇၼႆႉ ဢၼ်ၼႆႉ မၼ်းမီးလုၵ်ႈသႅင်ယတၼႃႇ လုၵ်ႈတီႈၼိုင်ႈဝႃႈ။ သွင်မႃးၼႆႉ ဝီႇရိယဢိၼ်ႇတရိယေႇၼႆႉ ပေႃးမီးသတ်ႉထႃႇယဝ်ႉၼႆၵေႃႈ တေလႆႈမီးလွင်ႈတၢင်းၶတ်းၸႂ် တေလႆႈမီးလွင်ႈတၢင်းဢထိထၢၼ်ႇ တေလႆႈမီးလွင်ႈတၢင်းႁတ်းႁၢၼ် ႁတ်းႁၢၼ် ႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ႁတ်းၸုၼ်ႉႁေႃၸုၼ်ႉႁိူၼ်း ႁတ်းၸုၼ်ႉၵၢၼ်ၸုၼ်ႉငၢၼ်း ၼမ်ႉမၼ်းမၼ်းၵႃးၼႆၵေႃႈ ႁတ်းၸုၼ်ႉငိုၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ မၼ်းၶိုၼ်ႈမႃးပဵၼ်လၢႆတူပ်းလၢႆတဝ်ႈလူး မၼ်းၵေႃႈဝႃႈ ၼမ်ႉမၼ်းမၼ်းၵႃးၼႃႇ မၼ်းပဵၼ်မႃး ပေႃးဢမ်ႇၸႂ်ႈၼႆ ပေႃးၼမ်ႉမၼ်းၵႃးၼႆ ႁမ်ႉတေလူၼ်ႉၼိူဝ်ၼႆႉထႅင်ႈဢႃႈ။ ပေႃးဝႃႈ တၢင်းမိူင်းလၢင်း တၢင်းလၢႆတီႈလၢႆတၢင်းၵေႃႈ ပိူၼ်ႈၶႂ်ႈမႃးယူႇ။ ၵူၺ်းၵႃႈ ၼမ်ႉမၼ်းမၼ်းၵႃး ၵႃႈၶၼ်မၼ်းၵေႃႈ သမ်ႉၵႃးလႄႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉ တၵ်းၵႃးလႆႈမႃး။ ၵူၺ်းၵႃႈ ပေႃးမၼ်းမီးဝႃႇသၼႃႇၼႆ ၵႃႈၵႃႈႁိုဝ်ၵေႃႈ မၼ်းတိုၼ်းပေႉၸႂ်မႃးၼေႃႈ။ ၶွင်ႁဝ်းၵႂႃႇဢႅဝ်ႇၵႂႃႇလႄႇ ႁဝ်းၵႂႃႇယွင်ႇဢၼ်မျၢတ်ႈၼႆႉ သဵင်ႈငိုၼ်းၼမ်လိူဝ်ၼႆႉၵွၼ်ႇၼႃႇ။ မၢင်ၵေႃႉၼႆႉ ၵႂႃႇထိုင်ဝၼ်းထိုင်ၶိုၼ်း ၸႂ်ႉၶၢဝ်းယၢမ်း ပေႃးၵႃႈႁိုဝ် မိူၼ်ႁဝ်းၵႂႃႇဢႅဝ်ႇမိူင်းဢိၼ်ႇတိယ သဵင်ႈငိုၼ်းၼႆႉ ဢၼ်ႁူဝ် 10 ႁူဝ် 20 30 ႁဝ်းၵေႃႈယင်းမိူဝ်းလႆႈ။ ႁဝ်းဝႃႈၼႂ်းမိူင်းတႆးႁဝ်းတႄႉၵေႃႈ မၼ်းသဵင်ႈထိုင်တၢၼ်ႇၼၼ်ႉၼႃႇ။ ၵႃႈၼမ်ႉမၼ်းၵေႃႈ ဢမ်ႇၸႂ်ႈတေသဵင်ႈၼမ်ပေႃးတၢၼ်ႇၼၼ်ႉ။ မၼ်းဢမ်ႇၸႂ်ႈၶီႇၵေႃႉၼိုင်ႈလႄႈ မၼ်းတေသဵင်ႈ 1 ၵႃႇလၼ်ႇၼႆႉၵေႃႈ ဢမ်ႇၸႂ်ႈလူး၊ 10 ၵေႃႉ မၼ်းတေသဵင်ႈ 10 ၵႃႇလၼ်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵႃးလမ်းၼိုင်ႈၵူၺ်းၼႃႇၼေႃႈ။ ယူႇ 10 ၵေႃႉ 20 ၵေႃႉၵေႃႈ မၼ်းၵေႃႈသဵင်ႈၵၼ်ၼၼ်ႉၵူၺ်းၼင်ႇၵဝ်ႇ ၼမ်ႉမၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ၵႂႃႇလၢတ်ႈၵႂႃႇ လွင်ႈဢၼ်ၼမ်ႉမၼ်း ၵွပ်ႈပိူဝ်ႈၼမ်ႉမၼ်းမၼ်းၵႃႈၼႃႇ ဢမ်ႇမီးထၢတ်ႈသီႇ ႁႃသိုဝ်ႉတီႈလႂ်ၵေႃႈဢမ်ႇမီး။ မၢင်ပွၵ်ႈငိုၼ်းမီးယူႇဝႃႈ ၵူၺ်းၵႃႈ ဢမ်ႇမီးၼမ်ႉမၼ်းဝႃႈ။ တီႈတႄႉ ပေႃးမၼ်းႁၢင်ႈႁႅၼ်းဝႆႉ ပေႃးၶႂ်ႈမႃးၼႆ မၼ်းတွင်ႈမီးလၢႆးမၼ်းၼင်ႇၵဝ်ႇ။ မၼ်းၵေႃႈလိူၵ်ႈၼင်ႇၵဝ်ႇ လိူၵ်ႈၶိင်ႇ လိူၵ်ႈၶၢဝ်း လိူၵ်ႈယၢမ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းဝီႇရိယတူဝ်ၼႆႉၼႆႉ လွင်ႈတၢင်းၶတ်းၸႂ်တူဝ်ၼႆႉၼႆႉ ၵွပ်ႈပိူဝ်ႈႁဝ်းဝႃႈၼႆႉ ဢမ်ႇၸႂ်ႈဝႃႈပဵၼ်ၸႃႇတိတီႈၼႆႈၼေႃႈ လုၵ်ႉၵူႈဝၢၼ်ႈ ၵူႈၽၢႆႇ ၵူႈမိူင်း မၢင်တီႈမၢင်တၢင်းၼႆႉၵေႃႈ ယူႇတၢင်းမိူင်းပဵင်းၼႆႉ ယူႇတၢင်းမိူင်းပဵင်း ၼူၵ်ႉၸွၵ်ႇၸိူဝ်းၼႆႉ တၢင်းဝဵင်းတူၼ်ႈတီးၸိူဝ်းၼႆႉ တၢင်းႁူဝ်ပူင်း တၢင်းၼႃးယိူင်း ၼႃးပူင်း တၢင်းသီႇသႅင်ႇ မၢၵ်ႇမူင်ႈသုင်ၸိူဝ်းၼႆႉ လၢႆတီႈလၢႆၽၢႆႇလၢႆပၢႆး တၢင်းတၢင်ႉယၢၼ်းၼႆႉ ဢၼ်ၵႆလိူဝ်ပိူၼ်ႈၼႆႉ ပီၼႆႉ တၢင်ႉယၢၼ်းၼႆႉၼေႃႈ လုၵ်ႉတီႈတၢင်ႉယၢၼ်းမႃး တၢင်ႉယၢၼ်းၵႆလိူဝ်ပိူၼ်ႈၼႃႇ။ ဢေႃႈ ယင်းၶတ်းၸႂ်မႃး ပေႃးထိုင်တီႈၼႆႈလႆႈ ပိူၼ်ႈပေႃးမႃးဝူၼ်ႉတူၺ်းပိူၼ်ႈၼႆ ႁဝ်း ပိူၼ်ႈယူႇၵႆလိူဝ်ႁဝ်း ပိူၼ်ႈယင်းမႃးလႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးဢမ်ႇမီးႁႅင်းဝီႇရိယ တၢင်းၶတ်းၸႂ် တီႈလႂ်ၵေႃႈ ဢမ်ႇႁွတ်ႈ ဢမ်ႇၸွတ်ႇ ဢမ်ႇထိုင်ၼင်ႇၵဝ်ႇ။ မိူၼ်ၼင်ႇၸဝ်ႈႁဝ်း ဢမ်ႇယူႇတႄႉ ယူႇပဵၼ်တႃႈၶီႈလဵၵ်းပုၼ်ႉၼေႃႈ သမ်ႉၵႆလိူဝ်ပိူၼ်ႈမူတ်းမူတ်းဢၼ်ၼႆႉ။ ဢၼ်ႁဝ်းၼႆႉ ယင်းတိုၵ်ႉယူႇၸမ်ႁိမ်းႁွမ်းၼႆႉ မႃးဝၼ်းၵေႃႈ မႃးၵမ်းၵေႃႈထိုင်ဢႃႈ။ ဢၼ်ၼႆႉ ႁဝ်းလုၵ်ႉဢဝ်တင်းတႃႈၶီႈလဵၵ်းမႃးၼႆႉ ပေႃးၶီႇၵႃးမႃးၼႆႉ ပေႃးဢမ်ႇၵိုတ်းဢမ်ႇလိုဝ်ႈ ပေႃးတိုၼ်ႇ ၸဝ်ႉမႃးၼႃႇလီႇ 6 မူင်း မႃးႁွတ်ႈထိုင်တီႈၼႆႈ ပေႃးႁဝ်းဝႆးၼႆၵေႃႈ မၼ်းတေမွၵ်ႈၵႃႈ 13 ၸူဝ်ႈမူင်း 13 ၸူဝ်ႈမူင်းပၢႆပၢႆ။ ပေႃးႁဝ်းထိူင်းၼႆၵေႃႈ မၼ်းတေၸႂ်ႉၶၢဝ်းယၢမ်းမွၵ်ႈၵႃႈ 15 16 ၸူဝ်ႈမူင်း ပေႃးႁဝ်းမႃးတၢင်းမိူင်းၼၢႆး ယဝ်ႉၵေႃႈ ၶဝ်ႈမႃးတၢင်းၼမ်ႉၸၢင် မႃးတၢင်းၸဝ်ႉတၢၼ်းၼႆႉ မၼ်းတေၵႆၼႃႇ။ ၵူၺ်းၵႃႈ ပေႃးမႃးတၢင်းမွၵ်ႇမႆႇလၢင်းၶိူဝ်း ၶိုၼ်ႈမႃးတၢင်းသၢႆးၶၢဝ်ၼႆႉ မၼ်းတေသၵ်းသႃႇၵႂႃႇ မွၵ်ႈၸူဝ်ႈမူင်းၼိုင်ႈၸူဝ်ႈမူင်း။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးတၢင်းၼႆႉတႄႉ ၸႂ်ႉဝေးလႃး 13 ၸူဝ်ႈမူင်းပၢႆ။ လုၵ်ႉဢဝ်တီႈတႃႈၶီႈလဵၵ်း မႃးတၢင်းၼႃးယၢဝ်း မႃးတၢင်းမိူင်းတူၼ်မိူင်းသၢတ်ႇ ယဝ်ႉၵေႃႈ ၶဝ်ႈမႃးတီႈၶူဝ်တႃႈသၢင်း ပူၼ်ႉၶူဝ်တႃႈသၢင်းယဝ်ႉၼႆၵေႃႈ မႃးတီႈမိူင်းပၼ်ႇလၢင်းၶိူဝ်းၼၼ်ႉ လုၵ်ႉတၢင်းၼၼ်ႉမႃးၼႆႉ မၼ်းတေၸမ်လိူဝ်သေမႃးတၢင်းၵဵင်းတုင် မၼ်းပိူင်ႈၵႂႃႇမွၵ်ႈၵႃႈ ၸမ်မွၵ်ႈၵႃႈ 100 ၵီႇလူဝ်ႇၸိူင်ႉၼႆ မၼ်းသၵ်းသႃႇမွၵ်ႈၵႃႈၼၼ်ႉ လူတ်ႉၵႃးၵေႃႈ ဢမ်ႇပေႃးၼမ်တၢင်းၼႆႉ ၵႃးယႂ်ႇၵႃးလူင်ၵေႃႈ မၼ်းဢမ်ႇမီး သဵၼ်ႈတၢင်းလူႉ သဵၼ်ႈတၢင်းၵွႆၵေႃႈ ဢမ်ႇမီး ပိူၼ်ႈသိူဝ်ႇယၢင် သိူဝ်ႇတၢင်းမၼ်းမူတ်းဢႃႈ တၢင်းၼႆႉ။ ၵူၺ်းၵႃႈ မၼ်းမီးမူႇၸုမ်းၼမ်ဢိတ်းၼိုင်ႈ ၸိူင်ႉၼၼ်ၵူၺ်း ၼင်ႇၵဝ်ႇၵႃႈႁဝ်းဝႃႈတၢင်းၼႆႉ။ ၵွပ်ႈပိူဝ်ႈၼၼ်ၼႃႇ သဵၼ်ႈတၢင်းသၢႆတၢင်းႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ သဵၼ်ႈတၢင်းဢၼ်ႁဝ်းတေမႃး လွင်ႈတၢင်းဝီႇရိယၶတ်းၸႂ်ၼႆႉၼႆႉ ႁဝ်းယင်းလုၵ်ႉၵႆလိူဝ်သေတၵႃႇႁဝ်းၶဝ်ၵွၼ်ႇ လုၵ်ႉတီႈၵႆမႃး ႁဝ်းဝႃႈ တၢင်းၼမ်ႉၸၢင်ၵေႃႈမႃး တၢင်းလၢႆတီႈလၢႆတၢင်းမႃးႁွတ်ႈ ႁဝ်းဝႃႈၼႆႉ ႁဝ်းယူႇတၢင်းပွတ်းဢွၵ်ႇၶူင်းၼႆႉ မိူင်းတႆးပွတ်းဢွၵ်ႇ မႃးႁွတ်ႈၸွတ်ႇထိုင်တီႈမိူင်းတႆးပွတ်းၸၢၼ်းၼႆႉ လႆႈဝႃႈၵႆလိူဝ်သေ ၽူႈမႃးၶဝ်ႈႁူမ်ႈၵၢၼ်တြႃး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းလဵဝ် ၶၢဝ်းယၢမ်းတီႈႁဝ်းဝႃႈၼၼ်ႉ ႁဝ်းၵေႃႈသမ်ႉလူဝ်ႇမႃးဝူၼ်ႉထတ်းသၢင်တူၺ်းၸိူင်ႉၼႆ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ၵၢၼ်လူႇၵၢၼ်တၢၼ်းၼႆႉ ၵၢၼ်ႁဵတ်းၵၢၼ်ၸၢင်ႈ ၵၢၼ်တိုဝ်းၵၢၼ်ၵမ်ၼႆႉ ဢၼ်လႂ်မၼ်းသမ်ႉမီးၵႃႈမီးၶၼ် ဢၼ်လႂ်မၼ်းသမ်ႉထုၵ်ႇတီႈႁဵတ်း ဢၼ်လႂ်သမ်ႉထုၵ်ႇတီႈၽႃႈၼႆႉ ၵွပ်ႈပိူဝ်ႈ ၵၢၼ်လူႇၵၢၼ်တၢၼ်းၼႆႉ ႁဝ်းဢမ်ႇမိူဝ်းၼႆၵေႃႈ ႁဝ်းၸႂ်ႉတၢင်ႇၵေႃႉၵေႃႈမိူဝ်းၼႆ။ ၵၢၼ်လူႇၵၢၼ်တၢၼ်း တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ႁဝ်းၵေႃႈလူႇမႃးၵူႈပီ ႁဵတ်းမႃးၵူႈပီ။ ၵွပ်ႈပိူဝ်ႈၵၢၼ်တြႃးၼႆႉ မၼ်းပဵၼ်ၵၢၼ်သုၼ်ႇတူဝ် မၼ်းပဵၼ်ၵၢၼ်ဢမျၢတ်ႈလွၼ်ႉတွၼ်းၵႄႈလိူဝ် ပိူၼ်ႈၽြႃးပဵၼ်ၸဝ်ႈၵေႃႈ ယွင်ႈယေႃး ၵေႃႉလႂ်ႁၼ် ဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ပေႃးလႆႈထွမ်ႇငိၼ်းတြႃးသဵတ်ႈၸႃႇယဝ်ႉၼႆၵေႃႈ လွင်ႈတၢင်းၵူဝ်တၢႆၼႆႉ ယႃႇပေၵူဝ်။ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇ။ သင်ဝႃႈလႆႈထွမ်ႇငိၼ်းတြႃးဝိပသ်သၼႃႇယဝ်ႉၼႆ ၸင်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ ၶမ်ႈၶိုၼ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်ၼႆ ၶၢဝ်းယၢမ်းၼႆႉ ၼႂ်းလူၵ်ႈလေႃးၵၼႆႉ မၼ်းပဵၼ်ႇ မၼ်းလႅၵ်ႈလၢႆႈယူႇတိၵ်းတိၵ်းၼႃႇ။ လေႃးၵထမ်ႇၼႆႉၵေႃႈ လွင်ႈၼိုင်ႈၸပ်းၼိုင်ႈ လွင်ႈဢၼ်ၼိုင်ႈၸပ်းဢၼ်ၼိုင်ႈ ၵမ်းပဵၼ်ပၢၼ်ယေႃးၵႃႇဝႃႈ ၵမ်းပဵၼ်ပၢၼ်သိုၵ်းပၢၼ်သိူဝ်ဝႃႈ ၵမ်းပဵၼ်ပၢၼ်ဢီႈသင်ၵေႃႈၵႃႈ ၼမ်ႉမၼ်းၵေႃႈၵႃႈ ၶူဝ်းၵေႃႈၵႃႈ မၼ်းပဵၼ်ပၢၼ်သိုၵ်းၵမ်ႇၽႃႇဝႃႈ ၸိူင်ႉၼႆ။ ဢၼ်လႂ်ၵေႃႈ ပဵၼ်ဢၼ်ၵႃႈၵႂႃႇသဵင်ႈသဵင်ႈၼႆၵေႃႈ ႁဝ်းတေဢွၵ်ႇႁေႃဢွၵ်ႇႁိူၼ်း ႁဝ်းတေၵႂႃႇတၢင်းလႂ်ၵေႃႈ ပဵၼ်ဢၼ်ယၢပ်ႇ တေလႆႈၸႂ်ႉငိုၼ်းၼမ် တေလႆႈၸႂ်ႉၶၢဝ်းယၢမ်း။ ဢၼ်ၼႆႉၵေႃႈ ၵွပ်ႈပိူဝ်ႈ ပေႃးပဵၼ်ၼၼ်မႃး ပေႃးမၼ်းမီးလွင်ႈတၢင်းသုၵ်ႉယုင်ႈမႃးတႄႉတႄႉၼႆ ႁဝ်းတေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉတႄႉဝႃႈ။ ၵွပ်ႈပိူဝ်ႈၼၼ် လႆႈဝႃႈမၼ်းသုၵ်ႉယုင်ႈပူၼ်ႉၼႃႇၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ။ မၼ်းမီးသိုၵ်းမီးသိူဝ်လႄႈ ၶႃႈႁႅမ်ၽၼ်းတႅင်းၵၼ်ၵေႃႈ သမ်ႉထိုင်တီႈပဵၼ်ၼၼ်ၼင်ႇၵဝ်ႇ။ ပေႃးၼႂ်းဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်လွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ်ၼႆႉ မၼ်းၵေႃႈလူဝ်ႇလႆႈမီးဝႃႈ။ ၼႆႉပဵၼ်ယတၼႃႇဢၼ်ၼိုင်ႈ တီႈမၼ်းယူႇၼႂ်းဝေႃႇ ယတၼႃႇ ၼမ်ႉဝေႃႇလုၵ်ႈၼႆႉၼႆႉ ၼႆႉ လွင်ႈတၢင်းၶတ်းၸႂ် ဢၼ်ဝႃႈၼႆႉ သင်ဝႃႈႁဝ်းဢမ်ႇၶတ်းၸႂ်တႄႉၵေႃႈ ဢမ်ႇႁွတ်ႈၼင်ႇၵဝ်ႇၼေႃႈ။ ဢၼ်ၼႆႉၵေႃႈ မီးလွင်ႈတၢင်းၶတ်းၸႂ်။ လိူဝ်သေၼၼ်ႉ ၶတ်းၸႂ်မႃးႁွတ်ႈယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းၶတ်းၸႂ်လီၼင်ႈလႆႈ 2 ၸူဝ်ႈမူင်း 2 ၼႃႇရီႇ ဝၼ်းလႂ်သေပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇၵၢတ်ႈ ႁဝ်းၵေႃႈသမ်ႉၶိုၼ်းလူဝ်ႇၶတ်းၸႂ်ၶုတ်းၵႂႃႇထႅင်ႈ ၼင်ႇပေႃးတေၺႃးယတၼႃႇ ဢၼ်မျၢတ်ႈဢၼ်ၸႅတ်ႈမၼ်းၼၼ်ႉ။ ၵမ်းၼႆႉ သၢမ်မႃးၼႆႉ သတိ သတိဢိၼ်ႇတရိယေႇၼႆႉ ဢၼ်ၼႆႉႁွင်ႉဝႃႈ ၵမ်လင်းၶွင်သတိ ၵမ်လင်းၶွင်ႁႅင်း။ သတိပွင်ႇဝႃႈ တိုၼ်ႇႁူႉတူဝ် ၵူႈၶိင်ႇၵူႈၶၢဝ်းယၢမ်းၼႆႉ ႁဝ်းႁဵတ်းၵၢၼ်ဢၼ်လႂ် ႁဝ်းႁဵတ်းၵၢၼ်မဵဝ်းႁိုဝ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်မဵဝ်းၼၼ်ႉ ႁႂ်ႈမၼ်းယူႇၵပ်းၼိူဝ်ႉၵပ်းတူဝ် ယႃႇပေၵုမ်ႇၵႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် မီးမိူဝ်ႈသုတ်းမိူဝ်ႈတိူၵ်ႈ။ ပေႃးပဵၼ်ၼၼ် မၼ်းပဵၼ်သတိလႆႈ။ ဢၼ်သတိၼႆႉ ပွင်ႇဝႃႈ ဢေႃႈ မိူဝ်ႈလဵဝ်ၵဝ်တိုၵ်ႉၼင်ႈယူႇတီႈထမ်ႇမႃႇယုင်ႇ တီႈႁူင်းထမ်းတီႈၼႆႈၼႆႉ တီႈသႃလႃးထမ်းတီႈၼႆႈၼႆႉ ၵဝ်တိုၵ်ႉႁႃတြႃး ႁႃႁၼ်တုၵ်ႉၶ ႁႃဢၼတ်ႉတယူႇၼႆႉ ၵဝ်ဢမ်ႇၸႂ်ႈလူဝ်ႇႁႃငိုၼ်းႁႃၶမ်း ၵဝ်ဢမ်ႇၸႂ်ႈလူဝ်ႇဝူၼ်ႉလွင်ႈလုၵ်ႈလွင်ႈလၢၼ် ၵဝ်ဢမ်ႇၸႂ်ႈလူဝ်ႇဝူၼ်ႉလွင်ႈႁေႃလွင်ႈႁိူၼ်း ၵဝ်ဢမ်ႇၸႂ်ႈလူဝ်ႇဝူၼ်ႉလွင်ႈဝၢၼ်ႈလွင်ႈမိူင်းၼႆႉ ဢၼ်ၼႆႉၵဝ်မႃးဝူၼ်ႉလွင်ႈတူဝ်လွင်ႈၸႂ် ၼိူဝ်လႄႈၵိလေႇသႃႇၼႆႉ ဢၼ်မၼ်းၼမ်ၵိုၼ်းဝႆႉၼႃႇ မၼ်းတေမူတ်း မၼ်းတေသုတ်းတေသဵင်ႈၼႆႉ။ ပေႃးမိူဝ်ႈလႂ်သတိႁဝ်းၶၢတ်ႇၵႂႃႇၼႆႉ ႁဝ်းသမ်ႉတိုတ်ႉပွၵ်ႈမႃးၶိုၼ်း။ ဢေႃႈ မိူဝ်ႈလဵဝ်ၼႆႉ ဢၼ်မၼ်းမီးတႄႉပဵၼ်တႄႉၼႆႉ မၼ်းယူႇတီႈၼႆႈ မၼ်းမီးတီႈၼႆႈ။ တႄႇဝႃႈ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉမႃးၵေႃႈ ၸႂ်မၼ်းၼိမ်မႃး လၢႆးမၼ်း လၢႆးတီႈႁဵတ်းႁႂ်ႈသတိၼႆႉ ယူႇၵပ်းၼိူဝ်ႉၵပ်းတူဝ်ႁဝ်းလႆႈၼႆႉ ဢၼ်သတိမၼ်းယူႇၵပ်းၼိူဝ်ႉၵပ်းတူဝ်ၵေႃႈ ပိူဝ်ႈမၼ်းပႆႇၸဵပ်း ၸဵပ်းမၼ်းၸဵပ်းတႄႉတႄႉ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈၸႂ်ၽုင်ႉၸႂ်ပိဝ် မၼ်းလေႃးလႄးၵၼ်ၼႃႇ မၼ်းမႃးၸွမ်းၵၼ်ၼႃႇ။ ဢၼ်ၼၼ်ႉပွင်ႇဝႃႈ မၼ်းၸဵပ်းတႄႉ ပေႃးမၼ်းၸဵပ်းတႄႉ မၼ်းၸၢင်ႈပိဝ်ၼင်ႇၵဝ်ႇ ၸႂ်ၼႆႉ မၼ်းၸၢင်ႈၽုင်ႉၸၢင်ႈပိဝ်ၼင်ႇၵဝ်ႇ ၵွပ်ႈပိူဝ်ႈမၼ်းၸဵပ်းတႄႉတႄႉ မၼ်းၵေႃႈႁိမ်ၽုင်ႉႁိမ်ပိဝ်။ ၵေႃႈၼႆ ပေႃးမၼ်းၸဵပ်းမႃးယဝ်ႉၼႆ ဢၼ်ၽုင်ႉပိဝ်ၼႆႉ ၵိုတ်းပႅတ်ႈ မၼ်းတေမႃးတီႈၸဵပ်း။ ပေႃးမၼ်းၸဵပ်းမႃးၼႆၸိုင် ပေႃးႁဝ်းတီႈၽိုၼ်ႉတီႈၼိုင်ႈ ဢေႃႈ ပေႃးတီႈၽိုၼ်ႉတီႈၼိုင်ႈၼႆ ယုမ်ႇမႃး မၼ်းတိုၵ်ႉတေၽုင်ႉပိဝ်ထႅင်ႈ။ ပေႃးႁဝ်းၶၢမ်ႇဢၼ်ၸဵပ်းဢၼ်သႅပ်ႇလႆႈၼႆၵေႃႈ ဢၼ်ၽုင်ႉပိဝ်ၼႆႉ မၼ်းမီးဢႃႈ မၼ်းမီးၵေႃႈ မၼ်းမီးၼမ်ဢႃႈ မၼ်းၵႂႃႇလႆႈၼမ်ဢႃႈ။ မၼ်းယူႇတီႈၼႆႈၵူၺ်း မၼ်းၸၢင်ႈၵႂႃႇတၢင်းလႂ်ဢႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼိုင်ႈ တီႈဢၼ်ႁဝ်းထုၵ်ႇလီၶုတ်းလႄႈ ႁႂ်ႈၺႃးလႆႈ ၼႂ်းယတၼႃႇ လုၵ်ႈထူၼ်ႈသၢမ်ၼႆႉ။ ၵေႃႈၼႂ်းယတၼႃႇ လုၵ်ႈထူၼ်ႈသီႇ ႁွင်ႉဝႃႈ သမႃႇထိဢိၼ်ႇတရိယေႇ ႁႅင်းၶွင်သမႃႇထိ။ ႁႅင်းသမႃႇထိ ဢၼ်ဝႃႈၼၼ်ႉ ပွင်ႇဝႃႈ တင်ႈမၼ်ႈ ဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ပဵၼ်သမႃႇထိသဵင်ႈသဵင်ႈဢႃႈ။ ဢၼ်ၼင်ႈၶႃၵၢႆၵူတ်ႇ ၼင်ႈဝၢင်းထၢၼ် ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ ၼင်ႈတူဝ်သိုဝ်ႈသိုဝ်ႈ ဢမ်ႇၶဵင်ႇဢမ်ႇယွၼ်ႇယၢၼ်းၼႆႉ ၼႆႉႁွင်ႉဝႃႈပဵၼ်ႁႅင်းသမႃႇထိ။ ၵေႃႈသမႃႇထိဢိၼ်ႇတရိယေႇၼႆႉ ပဵၼ်ၵမ်လင်း ပဵၼ်ႁႅင်းၶွင်သမႃႇထိ။ ပေႃးႁဝ်းတင်ႈမၼ်ႈတူဝ်မၼ်ႈၸႂ်မၼ်ႈယဝ်ႉၼႆႉ ၵေႃႈၺၢၼ်ႇပိင်ႇၺႃႇၼႆႉ မၼ်းၸင်ႇတေၵိူတ်ႇလႆႈလီလီငၢမ်းငၢမ်း။ သီၼ်ၼႆႉ ႁဵတ်းႁႂ်ႈတူဝ်သႂ်ၸႂ်သႂ်၊ သမႃႇထိ ဢၼ်ဝႃႈၼၼ်ႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇၼၼ်ႉ ႁဵတ်းႁႂ်ႈႁဝ်းမီးၺၢၼ်ႇပိင်ႇၺႃႇၵိူတ်ႇ။ ဢၼ်ၼႆႉမၼ်းပဵၼ်ႁႅင်း ၸင်ႇဝႃႈ လၢႆးတီႈဢၼ်ႁဝ်းႁဵတ်းဝိပသ်သၼႃႇၼႆႉ လိူဝ်သေၼင်ႈဢၼ်လဵဝ်ၼႆႉ မၼ်းသၢင်ႇထုၵ်ႇလႄႈပိူၼ်ႈ။ ၸုၵ်းသမႃႇထိၵေႃႈပိူၼ်ႈဝႃႈ ၼွၼ်းသမႃႇထိၵေႃႈပိူၼ်ႈဝႃႈ ပႆသမႃႇထိၵေႃႈပိူၼ်ႈဝႃႈ ပိူၼ်ႈႁွင်ႉဝႃႈၼင်ႈသမႃႇထိ။ ၵမ်ႇမထၢၼ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ပိူၼ်ႈၵေႃႈဝႃႈၼင်ႈၵမ်ႇမထၢၼ်းၼႃႇၼေႃႈ။ ပိူၼ်ႈဝႃႈၸုၵ်းၵမ်ႇမထၢၼ်း ပိူၼ်ႈဝႃႈၼွၼ်းၵမ်ႇမထၢၼ်း ပိူၼ်ႈဝႃႈယၢင်ႈၵမ်ႇမထၢၼ်းၼေႃႈ ပိူၼ်ႈဝႃႈၼင်ႈၵမ်ႇမထၢၼ်း။ ဢၼ်ၼႆႉၵေႃႈ ၵွပ်ႈပိူဝ်ႈတေလႆႈၼင်ႈဢဝ်ၼႆႉ ပဵၼ်ဢၼ်လၢႆးဢၼ်သၢင်ႇထုၵ်ႇ လၢႆးဢၼ်ႁၼ်ဝႆးလိူဝ်ပိူၼ်ႈ တုၵ်ႉၶၼႆႉ ႁၼ်တြႃးဝႆးလိူဝ်ပိူၼ်ႈ ၼင်ႈၵမ်ႈၼမ်တႄႉ ၵူၼ်းၼင်ႈလႆႈတြႃးၼမ်။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁႅင်းသမႃႇထိတူဝ်ၼႆႉၼႆႉ မၼ်းပဵၼ် သမႃႇထိဢိၼ်ႇတရိယေႇၼႆႉ မၼ်းပဵၼ်သႅင်လုၵ်ႈတီႈသီႇ။ ၵမ်းၼႆႉ ယတၼႃႇလုၵ်ႈတီႈႁႃႈၼၼ်ႉၼႆႉ ပဵၼ်ႁႅင်းပိၼ်ႇဢိၼ်ႇတရိယေႇၼႆႉ မၼ်းၸႂ်ႈၵေႃႈ ပိင်ႇၺႃႇဢိၼ်ႇတရိယေႇ ပဵၼ်ႁႅင်းၶွင်ပိင်ႇၺႃႇ။ ၸင်ႇဝႃႈ ႁႅင်းပိင်ႇၺႃႇၼႆႉ တွၼ်းလိူဝ်ပိူၼ်ႈ မျၢတ်ႈလိူဝ်ပိူၼ်ႈ။ ၼႂ်းယတၼႃႇတင်းမူတ်းတင်းသဵင်ႈၼႆႉပဵၼ် ပေႃးပဵၼ်မဵဝ်းသႅင်ၼႆႉၵေႃႈ မၼ်းပဵၼ်သႅင်ဢၼ်မီးၵႃႈမီးၶၼ်လိူဝ်ပိူၼ်ႈ။ မၼ်းပဵၼ်ၸိင်ႇတီႈမီးၵႃႈမီးၶၼ်။ ႁႅင်းပိင်ႇၼႆႉ ႁႅင်းပိင်ႇၺႃႇၼႆႉၵေႃႈ ပိူဝ်ႈဢၼ်တီႈဝႃႈမႃးၼၼ်ႉ ၼႂ်း သတ်ႉထႃႇ ဝီႇရိယ သတိ သမႃႇထိၼႆႉၼႆၵေႃႈ တေလႆႈပႃးပိင်ႇၺႃႇၸွမ်းၼင်ႇၵဝ်ႇ၊ တေလႆႈမီးၼမ်ႉသႅင်ၼႃႇ၊ သႅင်လႅင်ၼႆႉ သႅင်ၶဵဝ်ၼႆႉ သႅင်သွမ်ႇၼႆႉ သႅင်ၶၢဝ်ၼႆႉ ၸိူဝ်းၼႆႉ သႅင်လိူင်ၼႆႉ ၸိူဝ်းၼႆႉ ၸင်ႇဝႃႈ သႅင်ၶွင်ပိင်ႇၺႃႇၼႆႉ မၼ်းမီးၵႃႈၶၼ်လိူဝ် သႅင်ၵူႈၸိူဝ်ႉၸိူဝ်ႉ ၵွပ်ႈပိူဝ်ႈ တႃႇတေၽႃႇသၵတ်းပႅတ်ႈၵိလေႇသႃႇၼၼ်ႉၼႆၵေႃႈ လိူဝ်သေပိင်ႇၺႃႇ။ ဢၼ်တီႈဝႃႈမႃးၼႆႉ မၼ်းပဵၼ်ၽူႈဢၼ်ၸွႆႈထႅမ်သဵင်ႈသဵင်ႈ ၽူႈဢၼ်ၵမ်ႉ ၼင်ႇႁိုဝ်လႄႈ သဝ်မၼ်းတေဢမ်ႇပိၼ်ႈၵႂႃႇ ၼင်ႇႁိုဝ်လႄႈ မၼ်းတေသိုပ်ႇၵႂႃႇလႆႈၼၼ်ႉ ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇၼႆႉ တေသိုပ်ႇၵႂႃႇလႆႈၼႆႉ ၵေႃႈတေလႆႈမီးႁႅင်း သတ်ႉထႃႇ ဝီႇရိယ သတိ သမႃႇထိ သီႇတူဝ်ၼႆႉ မိူၼ်ၼင်ႇမၢၵ်ႇလေႃႉသီႇႁူၺ်ႇ တီႈမၼ်းတိုၵ်ႉၵိင်ႈၵႂႃႇပၼ်။ ႁႅင်းပိင်ႇၺႃႇၼႆႉ သမ်ႉမိူၼ်ၼင်ႇ ၵေႃႉဢၼ် ယူႇတၢင်းၼိူဝ်မၢၵ်ႇလေႃႉသီႇႁူၺ်ႇလႄႈ တူၺ်းသဵၼ်ႈတၢင်းလႄႈ ဢွၼ်ၶဝ်သီႇ မၢၵ်ႇလေႃႉသီႇလုၵ်ႈၼႆႉၵႂႃႇ။ ၼႆႉ ပိူင်မၼ်းပဵၼ်ၸိူင်ႉၼႆ ၽဝယတၼႃႇ။ ၵွပ်ႈပိူဝ်ႈၼၼ်ၼႆ ၼႂ်းယတၼႃႇ ဢၼ်တီႈႁဝ်းဢဝ်ၵွၵ်းဢွၵ်ႇမႃး သပ်းလႅင်းပၼ်ၼၼ်ႉၼႆၵေႃႈ ၼႆႉမၼ်းတေလႆႈႁႃ ၼႂ်းပေႃးထိယပၵ်ႉၶိယ 37 ၼႆႉ ၼႂ်းပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ ႁဝ်းၵေႃႈတေလႆႈႁႃဝေႃႇၼႆႉ တွၼ်ႈၵၢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းၵေႃႈပဵၼ်ဢၼ်ၼၼ်ႉ ႁဝ်းသမ်ႉၶိုၼ်းမႃးဝူၼ်ႉၶူၼ်ႉၶႆႈတူၺ်းလီလီၼႆႉ သတ်ႉထႃႇႁဝ်းမီးမွၵ်ႈၵႃႈႁိုဝ်။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းယင်းတိုၵ်ႉပဵၼ်ပိူၵ်ႇမၼ်းၼႃႇ။ ဢၼ်ပဵၼ်လွၼ်ႉမၼ်းတႄႉတႄႉၼႆႉတႄႉ သတ်ႉထႃႇ မၼ်းတေထိုင်မွၵ်ႈၵႃႈႁိုဝ်ၵွၼ်ႇလႃႇ မၼ်းၸင်ႇတေပဵၼ်သတ်ႉထႃႇတီႈဢၼ်ႁၼ် တီႈဢၼ်ပေႃးၶွၵ်ႈလႆႈသႅင် ပေႃးလႆႈၺႃးသႅင်ၵမ်းလဵဝ်ၼႆႉ သတ်ႉထႃႇၼိူဝ်ၽြႃးတြႃးသင်ႇၶႃႇ။ ၽြႃးတြႃးသင်ႇၶႃႇၼႆႉ ဢမ်ႇၸႂ်ႈဝႃႈသတ်ႉထႃႇတူဝ်ၽြႃး ဢမ်ႇၸႂ်ႈဝႃႈသတ်ႉထႃႇတူဝ်ထမ်း တီႈဢၼ်ပိူၼ်ႈႁဵတ်း ပပ်ႉလိၵ်ႈလႄႈ ပိတၵၢတ်ႈလႄႈ ၵွႆးဝႃႈသတ်ႉထႃႇ ပပ်ႉလိၵ်ႈပပ်ႉလၢႆး ၸိူဝ်းၼၼ်ႉ ဢမ်ႇၸႂ်ႈ။ သတ်ႉထႃႇၼိူဝ်သင်ႇၶႃႇ တီႈဢၼ်ပိူၼ်ႈၼုင်ႈၽႃႈသင်ႇၵၢၼ်း ႁၼ်ပိူၼ်ႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ သတ်ႉထႃႇ ဢၼ်ၼၼ်ႉၵေႃႈ ယင်းတိုၵ်ႉဝႆႉဝႃႈပဵၼ်လွၼ်ႉမၼ်းတိူဝ်ႉ။ သတ်ႉထႃႇဝႃႈၼၼ်ႉ သတ်ႉထႃႇၼိူဝ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈမီးဝႃႇတသင် မီးၶေႃႈသင်ႇၵႂၢမ်းသွၼ်သင် ယိူင်းဢၢၼ်းမၼ်းၸဝ်ႈပဵၼ်သင် ဢၼ်ၼႆႉ တေလႆႈသတ်ႉထႃႇ။ မၼ်းၸဝ်ႈသမ်ႉပဵၼ်ၽြႃးၼႆႉ ၵွပ်ႈသင်လႄႈပဵၼ်ၽြႃး တေလႆႈႁဵတ်းသင်လႄႈပဵၼ်ၽြႃးမႃးၼႆႉ ၼႆႉၵေႃႈ ႁဝ်းတေလႆႈဝူၼ်ႉၶူၼ်ႉၶႆႈတူၺ်း တီႈၽြႃးပဵၼ်ၸဝ်ႈၼိုင်ႈသူႇသူႇ ပွင်ႇမႃးၼႆႉ ဢမ်ႇငၢႆႈငၢႆႈၼႆႉ တေလႆႈသၢင်ႈထႅမ်ပႃႇရမီႇ ၸႂ်ႉၶၢဝ်းယၢမ်းႁိုင်။ မိူၼ်ၼင်ႇ ၸဝ်ႈၵေႃးတမႁဝ်းၼႆႉၼႆၵေႃႈ ပဵၼ်ပိၺ်ႇၺႃႇထိၵၼႆႉ သၢင်ႈထႅမ်ပႃႇရမီႇယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၵေႃႈၸူဝ်ႈတေပဵၼ်ပုတ်ႉထလႄႈ မႃးသင်ႇမႃးသွၼ်ႁဝ်း တေႃႇထိုင်ပေႃး ဝၢင်းသႃႇသၼႃႇဝႆႉ ပူၼ်ႉမႃးယူႇ 2569 ၼႆႉ ၵွပ်ႈပိူဝ်ႈပဝ်ႉမၢႆ ၶေႃႈယိူင်းဢၢၼ်းပုတ်ႉထၸဝ်ႈၼႆႉပဵၼ်သင်၊ ဝႃႇတပုတ်ႉထၸဝ်ႈလူး ဢၼ်မၼ်းၸဝ်ႈသင်ႇသွၼ်ၼႆႉသမ်ႉပဵၼ်သင်၊ ဝႃႈလူၺ်ႈလွင်ႈသင် ၶႂ်ႈႁႂ်ႈၵူၼ်းဝေႇၼေႇယသတ်ႉတဝႃႇၼႆႉ ၵႂႃႇထိုင်တီႈလႂ်တႄႉ။ ၵွပ်ႈပိူဝ်ႈပဝ်ႉမၢႆၶွင်ပုတ်ႉထၸဝ်ႈၼႆႉ ၶႂ်ႈႁႂ်ႈၵူၼ်းႁဝ်းတင်းမူတ်းတင်းသဵင်ႈၼႆႉ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ ဢမ်ႇၸႂ်ႈဝႃႈ သွၼ်ႁႂ်ႈၵႂႃႇႁွတ်ႈထိုင်မိူင်းၽီမိူင်းသၢင် ပၼ်ႁႅင်းႁႂ်ႈၵႂႃႇႁွတ်ႈမိူင်းၽီမိူင်းသၢင် မိူင်းၵူၼ်းၵူၺ်း ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ၶႂ်ႈႁႂ်ႈႁဝ်းပူၼ်ႉလွတ်ႈၼႂ်းဢေႃးၶႃႉလူင်သီႇမႄႈၼႆႉ ၼိုင်ႈ ႁဝ်းပေႃးတေပိၵ်ႉဢပႄႇသီႇၽုမ်ႇမိလႆႈ ပေႃးတေပိုတ်ႇၽတူၼိပ်ႉပၢၼ်ႇၼႆႉ ဢၼ်ၼႆႉမၼ်းပဵၼ်ယိူင်းဢၢၼ်းပုတ်ႉထၸဝ်ႈၵူႈသူႇသူႇ။ ၵူၺ်းၵႃႈ ၶေႃႈသင်ႇၵႂၢမ်းသွၼ် ဝႃႇတ တီႈဢၼ်ယမ်ယမ်ပုတ်ႉထၸဝ်ႈၼၼ်ႉလူးၼႆႉ ပေႃးဢဝ်တီႈၵႂၢင်ႈ မၼ်းမီးသဵတ်ႈၸႃႇတြႃးသီႇပိူင် တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ။ ဝႃႈလူၺ်ႈလွင်ႈတၢင်းတုၵ်ႉၶသဵတ်ႈၸႃႇလႄႈ ဢၵျွင်းတုၵ်ႉၶ၊ ဝႃႈလူၺ်ႈလွင်ႈတၢင်းၽူၼ်ဢၵျူဝ်းသုၶလႄႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ သဵတ်ႈၸႃႇတြႃးသီႇပိူင်။ ပေႃးဢဝ်တီႈယမ်ယမ်မၼ်းတႄႉၵေႃႈ ဝႃႇတပုတ်ႉထၸဝ်ႈၼႆႉ မၼ်းၸဝ်ႈမီးဝႃႇတသင် ဢၼတ်ႉတဝႃႇတ။ ၼႆႉပွင်ႇဝႃႈ ဢၼ်ႁဝ်းယုမ်ႇယမ်သတ်ႉထႃႇၼၼ်ႉ ႁဝ်းတေလႆႈယုမ်ႇယမ်ၸိူဝ်းၼႆႉ ယုမ်ႇယမ် ဝႃႇတၽြႃးပဵၼ်ၸဝ်ႈ တီႈဢၼ်မၼ်းလူဝ်ႇလႆႈၸႅၵ်ႇၽႄၵိင်ႇ လၢႆၸိူဝ်ႉလၢႆသၢမ်သႅၼ်ပိူင် ဢဝ်ဢၼ်လႂ်ဢဝ်ၼၼ်ႉ မၼ်းတေႁဵတ်းၵၢၼ်ငၢႆႈၼႆႉ။ မိူၼ်ၼင်ႇႁဝ်းယိပ်းၶွၼ်ႉၼၼ်ႉၼႃႇ မိူၼ်ၼင်ႇႁဝ်းယိပ်းၽႃႉမိတ်ႈၼၼ်ႉၼႃႇ ယိပ်းဢၼ်လဵဝ်ၵေႃႈပေႃး ႁဝ်းဢမ်ႇပေႃးလူဝ်ႇယိပ်းလၢႆဢၼ်ၼႃႇ ဢၼ်လႂ်ၵေႃႈလီ ဢဝ်ဢၼ်လႂ်ၵေႃႈလီ လႅၵ်ႇဢၼ်လႂ်ၵေႃႈလီ မၼ်းတေပဵၼ်လၢႆးသုၵ်ႉသၵ်ႉ။ ၵွပ်ႈပိူဝ်ႈၼၼ်လႄႈ ဢဝ်တီႈယမ်ယမ်မၼ်းတႄႉၼႆႉၵေႃႈ ႁႂ်ႈႁဝ်းသတ်ႉထႃႇၼိူဝ်ဢၼတ်ႉတ ဢၼ်ၼႆႉတီႈယမ်မၼ်း တီႈဢၼ်ငၢႆႈငၢႆႈ မီးၶေႃႈလဵဝ်ဝႆႉ။ ၵွပ်ႈပိူဝ်ႈသင်လႃႇ ဢၼ်ႁဝ်းယုမ်ႇယမ်သတ်ႉထႃႇၼႆႉၼႆႉ ၼိုင်ႈ ပုတ်ႉထၸဝ်ႈၵေႃႈပဵၼ် ဢၼတ်ႉတဝႃႇတ။ ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼၼ်ႉၼႆႉ ပေႃးမႃးႁူပ်ႉၸုႁူဝ်မူတ်းမူတ်းသဵင်ႈသဵင်ႈ မိူၼ်ၼင်ႇ ဢၽိထမ်ႇမႃႇ 42,000 သုတ်ႉတၼ်ႇ 21,000 ဝိၼယ 21,000 ၼႆႉ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ ၶေႃႈလဵဝ်။ ၼႆႉပွင်ႇဝႃႈ ထမ်းတင်းမူတ်းတင်းသဵင်ႈၼႆႉ ပေႃးႁဝ်းမႃးႁူပ်ႉႁူဝ်တင်းမူတ်းတင်းသဵင်ႈၵေႃႈ မီးဢၼတ်ႉတတူဝ်လဵဝ်။ ထမ်းမၼ်းဝႃႈၼႆသင်၊ တြႃးမၼ်းဝႃႈၼႆသင်၊ ၵျၢင်ႉတြႃးမၼ်းဝႃႈၼႆသင်၊ ႁေႃးတြႃးမၼ်းဝႃႈၼႆသင်၊ ၶဝ်ႈၵၢၼ်တြႃးမၼ်းဝႃႈၼႆသင်ၼႆႉ ၶိုဝ်းမၼ်းပေႃးႁၼ်သၽေႃးတီႈမၼ်းပဵၼ်ဢၼတ်ႉတ၊ ၶိုဝ်းပေႃးလႆႈထွမ်ႇငိၼ်း ၶေႃႈၵႂၢမ်းတီႈႁွင်ႉဝႃႈပဵၼ်ဢၼတ်ႉတ။ ဢၼ်ႁဝ်းလူႇထမ်းၼၼ်ႉၼႆႉၵေႃႈ ပွင်ႇဝႃႈႁဝ်းလူႇပၼ်ဢၼတ်ႉတ။ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်သၽေႃးဢၼတ်ႉတ။ ဢၼ်ၼၼ်ႉၼႃႇ ၸင်ႇလႆႈၵိုင်ႇတၢၼ်ႇဝႃႈ ၶေႃႈသင်ႇၵႂၢမ်းသွၼ် ၼမ်ႉထမ်းၵႂၢမ်းသွၼ်ၶွင်ပုတ်ႉထၸဝ်ႈ မိူၼ်ၼင်ႇ ၸဝ်ႈဢရိယႃႇၶဝ် ဢဝ်တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ဢရိယႃႇၶဝ်ၸဝ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈထွမ်ႇငိၼ်းဢဝ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ပဵၼ်လွၼ်ႉၵႅၼ်ႇ မၼ်းႁွင်ႉဝႃႈ ဢၼတ်ႉတၼၼ်ႉၼႆႉၵေႃႈ ၸင်ႇလႆႈၶိုၼ်ႈမႃးပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ် ၼႂ်းၽြႃးတြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈ သၢမ်တူၼ်သၢမ်ပႃးၼႆႉ ပေႃးသတ်ႉထႃႇၼႆႉ ပွင်ႇဝႃႈ ပေႃးမႃးႁူႉၽူဝ်ၼႂ်းၽြႃးတြႃးသင်ႇၶႃႇ သႃမၼ်းမႃးႁူႉပဵၼ်ဢၼ်လဵဝ်ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ဢၼ်ႁဝ်းလူဝ်ႇလႆႈသတ်ႉထႃႇ ယုမ်ႇယုမ်ႇယမ်ယမ်။ လိူဝ်သေဢၼတ်ႉတၼႆႉ မၼ်းမီးဢၼ်လႂ် ဢၼ်လႂ်ၵေႃႈ ပဵၼ်ဢတ်ႉတ ႁဵတ်းၵၢၼ်သဵင်ႈသဵင်ႈ။ ဢၼ်မၼ်းတိုတ်ႉ ဢၼ်မၼ်းၸၼ် ဢၼ်ႁဝ်းမီးၵိရိယႃႇ လၢႆၸိူဝ်ႉလၢႆလွင်ႈ မီးဢႃႇယုင်ႇ လၢႆၸိူဝ်ႉလၢႆလွင်ႈ မီးဢၼ်မႃးၼိပ်ႉၸၵ်း လၢႆၸိူဝ်ႉလၢႆလွင်ႈ တီႈမၼ်းယႃႉၵဝ်း ၸိမ်ၶဝ်ႈ ၸိမ်ၶဝ်ႈ ၸိမ်ၶဝ်ႈၼႆႉ မၼ်းပဵၼ်ဢတ်ႉတ ႁဵတ်းၵၢၼ်သဵင်ႈသဵင်ႈဢႃႈ။ ၵမ်းၸၼ်ႁဝ်းၵႂႃႇတၢင်းၼႆႉ ၵမ်းၸၼ်ႁဝ်းၵႂႃႇတၢင်းၼႃႈ ၵမ်းဝူၼ်ႉလွင်ႈတႂ်ႈ ၵမ်းဝူၼ်ႉလွင်ႈၼႃႈ ၵမ်းဝူၼ်ႉလွင်ႈမိူဝ်ႈၽုၵ်ႈ ၵမ်းဝူၼ်ႉလွင်ႈတၢင်းလင်ပူၼ်ႉမႃး ၵမ်းမႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼႃႈ ၵမ်းလဵၼ်ႈလဵဝ် ၸွမ်းႁူဝ် ၸွမ်းၶႃ ၸွမ်းမိုဝ်း ၸွမ်းတူဝ်ၼႆႉ လႆႈဝႃႈမၼ်းပဵၼ်ဢတ်ႉတ ႁဵတ်းၵၢၼ်သဵင်ႈသဵင်ႈ။ ၵူၺ်းၵႃႈ မၼ်းမႃးၸိူင်ႉႁိုဝ်ၼႆၵေႃႈ ႁဝ်းတွင်းၵိုမ်းဝႆႉလီလီဝႃႈ ဢေႃႈ ၵူႈၸိူဝ်ႉတီႈမၼ်းပဵၼ်ယူႇၼႆႉ မၼ်းပဵၼ်ဢၼတ်ႉတလူး ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ မိူၼ်ႁဝ်းတိုၵ်ႉၶုတ်းၼႂ်းဝေႃႇၼမ်ႉ မၼ်းၸမ်တေၺႃးသႅင်လုၵ်ႈယႂ်ႇ။ သႅင်ၼႆႉ မၼ်းမီးႁႃႈလုၵ်ႈၼၼ်ႉ မၼ်းတေၸမ်ၺႃး။ ပေႃးမၼ်းၶၢမ်ႇလႆႈ မၼ်းသတ်ႉထႃႇ ယုမ်ႇယုမ်ႇယမ်ယမ် ႁိုင်ၵိူင်းၵႂႃႇတၢင်းလႂ်ယဝ်ႉၼႆၵေႃႈ ၵွႆးၵွႆး မၼ်းတေၺႃးမႃး။ ပေႃးမၼ်းၺႃး မၼ်းၵႆႉၺႃးၵမ်းလဵဝ်ၵၼ်။ မၼ်းတေလႆႈထိုင်ႁႃႈလုၵ်ႈၵမ်းလဵဝ် ၵွပ်ႈပိူဝ်ႈဢဝ်ၺၢၼ်ႇပိင်ႇၺႃႇ ႁဵတ်းၵၢၼ်ၸွမ်းၼႆလႄႈ။ မၼ်းမီးယူႇႁႃႈလုၵ်ႈ။ ပေႃးပဵၼ်မဵဝ်းသႅင်ၼႆၵေႃႈ သႅင်ၶဵဝ်ၼႆႉ သႅင်လိူင်ၼႆႉ သႅင်သွမ်ႇၼႆႉ သႅင်ၶၢဝ်ၼႆႉ သႅင်သူမ်ႈၼႆႉ ၸိူင်ႉၼႆ မၼ်းမီးလၢႆသႅင်ၼႃႇ။ ပေႃးမဵဝ်းၶုတ်းလႆႈသႅင်ၵေႃႈ ဢၼ်ၼႆႉ ႁဝ်းဝႃႈလူၺ်ႈလွင်ႈတူဝ်ပရမတ်ႉတ တူဝ်ဢၼ်တီႈယမ်ယမ်မၼ်းၼႆၼေႃႈ။ ၵမ်းၼႆႉ ဝီႇရိယ ဢိၼ်ႇတရိယေႇ ႁႅင်းဝီႇရိယ တၢင်းၶတ်းၸႂ်ၼၼ်ႉၼႆႉ တေလႆႈမီးမွၵ်ႈၵႃႈႁိုဝ်။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းယင်းတိုၵ်ႉၵႆယူႇ မၼ်းယင်းတိုၵ်ႉပဵၼ်ပိူၵ်ႇ ဢမ်ႇပႆႇလွၼ်ႉမၼ်းတိူဝ်ႉ။ ပေႃးပဵၼ်လွၼ်ႉမၼ်းတႄႉတႄႉၼႆ တေလႆႈပဵၼ်ႁိုဝ် ဢၼ်ဝႃႈၼၼ်ႉ။ ပေႃးႁဝ်းၼင်ႈလႃးလႃးၵႂႃႇယဝ်ႉၼႆ ပေႃးႁဝ်းၼင်ႈၵႂႃႇယဝ်ႉၼႆၵေႃႈ တင်ႈသၸ်ႉၸႃႇဢထိထၢၼ်ႇ လီလီငၢမ်းငၢမ်း လွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ်ၼႆႉ ပေႃးၼင်ႈလူင်းၵႂႃႇပဵၼ်ႁိုဝ်ၵေႃႈယဝ်ႉ ၼင်ၶႂ်ႈလွၵ်ႈၵေႃႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႈၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်းၼႆ ၵဝ်တေဢမ်ႇလုၵ်ႉ ၵဝ်တေဢမ်ႇၽိုၼ်ႉ တၢႆၵေႃႈ ပိူင်မၼ်းဢႃႈ။ တၢႆမီးသွင်တၢႆ၊ ၵူၼ်းတၢႆပဵၼ်တေႇဝတႃႇ၊ ဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈဢမ်ႇသုမ်းၼႆ ဝႆႉၸႂ်တီႈၼႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ တၢင်းၶတ်းၸႂ်ထိုင်တီႈ ၸုၼ်ႉၽႃႈဝၢင်းလႆႈယူႇ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ဝီႇရိယ ဢိၼ်ႇတရိယေႇၼႆႉ တၢင်းၶတ်းၸႂ်တီႈသုတ်း ထိုင်တီႈသုတ်း ႁတ်းၸုၼ်ႉၵူႈၸိူဝ်ႉၵူႈလွင်ႈ မၼ်းၶႂ်ႈႁၵ်း ၶႂ်ႈပုတ်း ၶႂ်ႈၶၢတ်ႇ ၶႂ်ႈသဵင်ႈ ၶႂ်ႈလွၵ်ႈ ၶႂ်ႈမူတ်းၵႂႃႇၵႃႈႁိုဝ်ၵေႃႈ ၵဝ်တိုၼ်းတေဢမ်ႇလုၵ်ႉဢႃႈ တီႈၵဝ်ၼင်ႈ တီႈပလၢင်ႇၼင်ႈၼႆႉ တိုၼ်းတေဢမ်ႇလုၵ်ႉ တိုၼ်းတေဢမ်ႇၽိုၼ်ႉ ပဵၼ်ႁိုဝ်ၵေႃႈယဝ်ႉ ၸုၼ်ႉဢႃႈ တၢႆၵေႃႈတၢႆဢႃႈ တေလႆႈၶတ်းၸႂ်မွၵ်ႈၵႃႈၼၼ်ႉ ၸင်ႇတေလႆႈဝႃႈ ယတၼႃႇ လုၵ်ႈတီႈသွင်ၼႆႉ။ ၵေႃႈၼႆ သၢမ်မႃးၼႆႉ ယတၼႃႇ လုၵ်ႈတီႈသၢမ်ၼၼ်ႉ ႁွင်ႉဝႃႈ သတိဢိၼ်ႇတရိယေႇ ပဵၼ်ယတၼႃႇၶွင်သတိ။ သတိၼႆႉ ပွင်ႇဝႃႈ ပေႃးမိူဝ်ႈလႂ်မၼ်းတိုတ်ႉႁဝ်းၵႂႃႇတၢင်းလႂ်ၼႆၵေႃႈ ႁဝ်းၵေႃႈမႃးတီႈၼႆႈ။ ၼင်ႇႁိုဝ်လႄႈ သတိမၼ်းတေႁၼ်လီႁၼ်ငၢမ်းၼၼ်ႉၼႆႉ ယူႇလႆႈလႄႈ ၼင်ႈလၢႆးလႂ်လႄႈ မၼ်းတေႁၼ်ၸဵပ်းဝႆး၊ ၼင်ႈလၢႆးလႂ်လႄႈ မၼ်းတေႁၼ်တုၵ်ႉၶဝႆး။ ၵွပ်ႈပိူဝ်ႈႁဝ်းၼင်ႈထမ်ႇမတႃႇယူဝ်းယူဝ်းၼႆႉ မၼ်းပေႃးမီးဢႃႈ သတိၼႆႉ မၼ်းတေပဵၼ်ၶႂ်ႈလပ်းၶႂ်ႈၼွၼ်းပႅတ်ႈဢႃႈ၊ မၼ်းတေပဵၼ်ထိၼမိတ်ႉထ ၵုၵ်ႉၵုတ်ႉၸပႅတ်ႈ။ သတိမၼ်းမီးလႆႈၼႃႇ၊ မၼ်းၼၢၼ်းမႃး။ ၵွပ်ႈပိူဝ်ႈၼၼ်လႄႈ ၼင်ႈၸိူဝ်းလႄႈ ပေႃးႁဝ်းၼင်ႈလႄႈ မၼ်းၸဵပ်းၵမ်းလဵဝ် တုၵ်ႉၶၵမ်းလဵဝ်ၼႆၸိုင် မၼ်းၵႂႃႇတၢင်းလႂ်လႆႈဢႃႈ၊ မၼ်းယူႇတီႈၼႆႈဢႃႈ။ ႁွင်ႉဝႃႈ သတိ တိုၼ်ႇႁူႉတူဝ် ၵူႈၶိင်ႇၵူႈၶၢဝ်းယၢမ်း ဢၼ်လႂ်ပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢဝ်သတိၼႆႉ ၵႂႃႇႁၼ်တၼ်းၸွမ်းမၼ်း။ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်လႄႈသင် ၸူဝ်ႈၵႅပ်ႉၵႅပ်ႉဢၼ်လဵဝ်ၵမ်းလဵဝ် ၸႂ်တီႈမၼ်းၽုင်ႉပိဝ်ၵႃႈဝႃႈၵႃႈဝဵၼ်း ႁူႉႁၼ်တၼ်းၸွမ်းမၼ်းၵူႈၶိင်ႇ။ ၸႂ်မၼ်းဝူၼ်ႉၵေႃႈလီ ၸႂ်မၼ်းဝူၼ်ႉတၢင်းလင်တၢင်းၼႃႈၵေႃႈလီ၊ ၸႂ်ဢၼ်မၼ်းဝူၼ်ႉၼၼ်ႉၵေႃႈလီ၊ ၼၼ်ႉၵေႃႈ မၼ်းၸဵပ်းယူႇ ၸွမ်းၶႃ ၸွမ်းမိုဝ်း ၸွမ်းတူဝ် ၸွမ်းသင်လႄႈ ဝူၼ်ႉလွင်ႈပိူၼ်ႈလွင်ႈသင် ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈမၼ်းပဵၼ်ယူႇ တီႈၸဵပ်းလႄႈသင်၊ တီႈဢမ်ႇၸဵပ်းလႄႈ ဝူၼ်ႉယူႇၼၼ်ႉလႄႈသင်၊ တီႈတိုၼ်းၸဵပ်းလႄႈ တိုၼ်းဝူၼ်ႉယူႇၼၼ်ႉလႄႈသင်ၵေႃႈ ဢဝ်သတိတူဝ်ၼႆႉ ၵႂႃႇတူၺ်းၸွမ်း။ ၼၼ်ႉၵေႃႈ ဢၼ်လႂ်မၼ်းႁႅင်းၼႃႇလိူဝ်ပိူၼ်ႈၼၼ်ႉၵေႃႈ ဢဝ်ဢၼ်ၼၼ်ႉပဵၼ်တြႃး။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းၼင်ႈယူႇ တီႈမၼ်းၵိူတ်ႇၶိုၼ်ႈယူႇ ပဵၼ်ယူႇမိူဝ်ႈလဵဝ်၊ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇ ၼိသၼ်ႇ တီႈၵိူတ်ႇၶိုၼ်ႈပဵၼ်ယူႇ၊ တီႈၸႂ်မၼ်းၽုင်ႉပိဝ်မိူဝ်ႈလဵဝ် တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼႆႉ ႁူႉႁၼ်တၼ်းၸွမ်းမၼ်းၵူႈၶိင်ႇ၊ ဢမ်ႇပွႆႇႁႂ်ႈမၼ်းၽႃႈၵႂႃႇတၢင်းလႂ်။ မိူၼ်ၼင်ႇၵူၼ်းၵေႃႉၼိုင်ႈလႄႈ ယၢပ်ႇၾႆးဝႆႉ သႂ်ႇၼမ်ႉမၼ်းဝႆႉတဵမ်တဵမ် ၼႆႉ ႁႅင်းသတိၼႆႉ မိူၼ်ၼၼ်ဝႃႈ ၸုတ်ႇၾႆးဝႆႉလႄႈ သမ်ႉသႂ်ႇၼမ်ႉမၼ်းဝႆႉ ယဝ်ႉၵေႃႈ ပႆၵႂႃႇတၢင်းၼႃႈ။ ၵမ်းၼႆႉ ၶုၼ်သမ်ႉမီးဢႃႇၼႃႇ ဢဝ်ၵူၼ်းလၵ်ႉမႃႉ ၵူၼ်းမေႃႁႅမ်ပိူၼ်ႈၼၼ်ႉ ယူႇတၢင်းလင်၊ ယၢပ်ႇၽႃႈမိတ်ႈ ယၢပ်ႇၽႃႈလႅဝ်းဝႆႉတၢင်းလင်၊ သမ်ႉဢဝ်ၵူၼ်းႁၢင်ႈလီႁၢင်ႈငၢမ်း ဢဝ်ၼၢင်းယိင်းၼၼ်ႉ မႃးၽွၼ်ႉ မႃးလမ်း မႃးၵႃႈ မႃးႁွင်ႉပဵင်းႁွင်ႉၵႂၢမ်း တႅင်ႇၶိူင်ႈႁၢင်ႈလီလီငၢမ်းငၢမ်း။ ယဝ်ႉၵေႃႈ ဢဝ်ၵူၼ်းၸၢႆးၼၼ်ႉ ယၢပ်ႇၽႅၼ်ႇ ယၢပ်ႇဢၼ်ၵွၵ်းတီႈသႂ်ႇၼမ်ႉမၼ်းဝႆႉ တႆႈၾႆးဝႆႉ တေလႆႈမီးတၢမ်ႇၸိူဝ်းၼႆႉ ယႃႇပေႁႂ်ႈၾႆးဝွတ်ႇ။ ပေႃးၾႆးဝွတ်ႇမိူဝ်ႈလႂ်ၵေႃႈ ႁူဝ်မၼ်းပုတ်းမိူဝ်ႈၼၼ်ႉ။ ၵွပ်ႈပိူဝ်ႈလၵ်ႉမႃႉလူင်ၼၼ်ႉ မၼ်းယူႇတၢင်းလင်မၼ်းယဝ်ႉလူး။ ပေႃးပဵၼ်ၼၼ်ၼႆ မၼ်းတေတူၺ်းၾႆးဢႃႈ ၼၼ်ႉၵေႃႈ တေတူၺ်းၵူၼ်းၵႃႈဢႃႈ။ ပေႃးမၼ်းလိုမ်းတူဝ်ၵမ်းၼိုင်ႈ ပေႃးမၼ်းတူၺ်းၾႆးၵေႃႈ မၼ်းတေပိၼ်ႈဢႃႈ။ ပေႃးမၼ်းပိၼ်ႈ ႁူဝ်မၼ်းတေပုတ်း။ ႁႅင်းသတိၼႆႉ မိူၼ်ၼၼ်။ ယႃႇပေတၼ်းႁႂ်ႈမၼ်းၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉၼႃႇ မိူၼ်ၼင်ႇႁဝ်းၼၼ်ႉ။ ပေႃးဢမ်ႇမီးသတိၼႆႉ မၢင်ပွၵ်ႈ ယၢင်ႈၶိုၼ်ႈၶိုၼ်ႈလႆဢဝ်ၵေႃႈ မၢင်ပွၵ်ႈ ပေႃးဢမ်ႇယဵပ်ႇၺႃးၶူဝ်လႆဢဝ်လူး။ ၸိူင်ႉၼႆ မိူၼ်ပႆတၢင်း မၢင်ပွၵ်ႈ ပႆၵႂႃႇပႆမႃး ပေႃးဝူၼ်ႉၵႂႃႇ ပေႃးပႆပူၼ်ႉၵႂႃႇၵေႃႈမီးၼႃႇ။ ၸိူင်ႉၼႆၵေႃႈ ၸၢင်ႈမီးၼၼ်ႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမီးႁႅင်းသတိ။ ပေႃးႁၼ် ၵႆႉႁၼ်ၸိူင်ႉၼၼ် တီႈတေႁူႉႁၼ်တၼ်းၸွမ်းမၼ်း ၵူႈၶိင်ႇၵူႈၶၢဝ်းယၢမ်း ဢၼ်တီႈၸႂ်မၼ်းပဵၼ်ယူႇ မီးယူႇ ၵူၺ်းၵႃႈ တီႈမၼ်းၵႂႃႇႁၼ်ယူႇ ၸိူင်ႉၼၼ်ၼၼ်ႉၼႆ တေလႆႈဢဝ်ၺၢၼ်ႇထႃၸွမ်း၊ ဢမ်ႇၸႂ်ႈဢဝ်သတိႁႅင်းဢၼ်ၼိုင်ႈဢၼ်လဵဝ် ဢမ်ႇၸႂ်ႈ။ ပေႃးဢဝ်သတိႁႅင်းဢၼ်လဵဝ်ၵေႃႈ မၼ်းတေၶိုၼ်းပွၵ်ႈမိူဝ်းၶိုၼ်း တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉ။ မၼ်းၸဵပ်းယဝ်ႉ ၸဵပ်းယဝ်ႉ ႁူႉယဝ်ႉ ႁူႉယဝ်ႉ ႁၼ်ယဝ်ႉ ႁၼ်ယဝ်ႉ မၼ်းလူဝ်ႇလႆႈႁဵတ်း ၸႂ်ႈပဵၼ်မဵဝ်းသတိၸိူင်ႉၼၼ်။ မဵဝ်းသတိၼႂ်းဢိၼ်ႇတရိယႃႇႁႃႈပိူင်ၼႆႉ မၼ်းပဵၼ်မဵဝ်းသတိတီႈပႃးၺၢၼ်ႇ၊ သတိတီႈပႃးၺၢၼ်ႇၼႆႉ ၸႂ်တီႈမၼ်းၽုင်ႉပိဝ်ယူႇ ႁဝ်းသမ်ႉၵႂႃႇဝူၼ်ႉဝႃႈ ၽုင်ႉယဝ်ႉ ၽုင်ႉယဝ်ႉ ပိဝ်ယဝ်ႉ ပိဝ်ယဝ်ႉ ဝူၼ်ႉတၢင်းလင်ယဝ်ႉ ဝူၼ်ႉတၢင်းလင်ယဝ်ႉ ဝူၼ်ႉတၢင်းၼႃႈယဝ်ႉ ဝူၼ်ႉတၢင်းၼႃႈယဝ်ႉ မၼ်းၸႂ်ႈပဵၼ်သတိမဵဝ်းၼၼ်ႉ။ သတိၼႂ်းဢိၼ်ႇတရိယႃႇႁႅင်းႁႃႈပိူင်ၼႆႉ မၼ်းပဵၼ်သတိတီႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ ဢၼ်တီႈႁဝ်းၵႆႉသွၼ်ၵူႈဝၼ်း။ ဢေႃႈ မိူဝ်ႈလဵဝ်ၼႆႉ ၸႂ်မၼ်းၽုင်ႉပိဝ်တၢင်းလင်၊ ဢူဝ်ႈ ၵမ်းၼႆႉ ၽုင်ႉပိဝ်ၵႂႃႇတၢင်းၼႃႈ၊ ဢူဝ်ႈ ၵမ်းၼႆႉ မၼ်းၽုင်ႉပိဝ်သင်၊ ႁိူဝ်ႉ ဢၼ်ၼႆႉ မၼ်းၽုင်ႉပိဝ်ၵႂႃႇဝႃႈၵႃႈပဵၼ်၊ ႁိူဝ်ႉ မၼ်းၵႂႃႇၸဵပ်းတီႈၶႃ၊ ႁိူဝ်ႉ မၼ်းလႅၼ်ႈၵႂႃႇၸဵပ်းတီႈမိုဝ်း၊ ႁိူဝ်ႉ မၼ်းလႅၼ်ႈၵႂႃႇၸဵပ်းတီႈၵူၼ်ႈယဝ်ႉဝႃႈ။ ဢေႃႈ ဝႃႈလႆႈလူးၼႆႉ၊ ဢမ်ႇဢုပ်ႉပိူင်ႇလႆႈလူးၼႆႉ၊ ဢမ်ႇၶႂ်ႈပဵၼ်ၵေႃႈပဵၼ်ယူႇ။ ဢၼ်ၼႆႉ ႁူႉႁၼ်တၼ်းၸွမ်း မိူဝ်ႈလႂ်မိူဝ်ႈၼၼ်ႉ တီႈမၼ်းပဵၼ်ယူႇ၊ ဢဝ်ၺၢၼ်ႇပိင်ႇၺႃႇ ထတ်းသၢင်ၸွမ်း၊ ဢမ်ႇၸႂ်ႈဝႃႈ ၵႂႃႇၸွမ်းၼႆႉ ဢမ်ႇမီးၺၢၼ်ႇပိင်ႇၺႃႇ။ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၵႂႃႇၸွမ်းဝူဝ်း တိၵ်းတိၵ်း လၢၵ်ႈၵႂႃႇတူၵ်းၶုၵ်းၵေႃႈတူၵ်းယဝ်ႉ ၶုၵ်းယဝ်ႉ လူမ်ႇယဝ်ႉ ၵႂႃႇယဝ်ႉ ၶမ်ယဝ်ႉ ၸိူင်ႉၼၼ် ဢမ်ႇၸႂ်ႈ။ မၼ်းတေလႆႈႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ ယဝ်ႉၵေႃႈ တေႃႇထိုင်ႁဝ်းပေႃးဝၢင်းလႆႈဝႃႈ ဢေႃႈ ၸႂ်ၼႆႉမၼ်းပဵၼ်ၸိူင်ႉၼႆ မၼ်းပဵၼ်တၢၼ်ႇၼႆႉ။ ဢၼ်ၼႆႉ ၸင်ႇလႆႈၶိုင်တၢၼ်ႇမႃးပဵၼ် ႁႅင်းသတိၶွင်ၼႂ်းဝေႃႇၼမ်ႉ တီႈမၼ်းမီးသႅင်ႁႃႈလုၵ်ႈၼႆႉ။ ၵေႃႈၼႆ ပေႃးၶဝ်ႈဝႃႈ ၸွတ်ႇထိုင်တီႈ ႁႅင်းသမႃႇထိဢိၼ်ႇတရိယေႇ၊ သမႃႇထိဢိၼ်ႇတရိယေႇၼႆႉ မိူၼ်ၼင်ႇႁဝ်းၼင်ႈတြႃးယူႇမိူဝ်ႈလဵဝ်ၼႆႉ ပေႃးႁဝ်းၼင်ႈလူင်းၵႂႃႇ ၶႃၶႂႃထပ်းၶႃသၢႆႉၵေႃႈလီ၊ ၶႃသၢႆႉထပ်းၶႃၶႂႃၵေႃႈလီ၊ မိုဝ်းသွင်ၶွၼ်တၢင်ႇတၵ်းၵေႃႈလီ၊ လူမ်းမၼ်းၶႂ်ႈၽတ်ႉၶႂ်ႈထွင်ႇမႃးၸိူဝ်းၵေႃႈယဝ်ႉ၊ မၼ်းၶႂ်ႈပဵၼ်ႁိုဝ်ၵေႃႈ တင်ႈမၼ်းဝႆႉ၊ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇပၢႆႈမၼ်း၊ မၼ်းၸဵပ်းၵေႃႈဢမ်ႇပၢႆႈ၊ ၸဵပ်းဢမ်ႇၵူဝ် ၸဵပ်းဢမ်ႇၵူဝ်တုၵ်ႉၶ၊ တင်ႈမၼ်းဝႆႉလီလီ၊ တင်ႈတူဝ်ၼိမ်ၸႂ်ၼိမ် ဢမ်ႇၶွၼ်ႈၵႂႃႇၶွၼ်ႈမႃး၊ ဢမ်ႇၵူမ်ႈၵႂႃႇၵူမ်ႈမႃး၊ ဢမ်ႇမိၼ်တၢင်းၼႃႈ ဢမ်ႇပွၵ်ႈၵႂႃႇတၢင်းလင်၊ ဢမ်ႇဝိတ်းသၢႆႉဝိတ်းၶႂႃ၊ တင်ႈမၼ်းဝႆႉလီလီ။ မိူၼ်ၼင်ႇဢၼ်ႁဝ်းတင်ႈသဝ်ႁိူၼ်း မိူၼ်ၼင်ႇႁဝ်းတင်ႈသဝ်လၵ်းၾႆးၸိူဝ်းၼၼ်ႉ တင်ႈမၼ်းဝႆႉ ဢမ်ႇႁႂ်ႈမၼ်းသၼ်ႇမၼ်းၶွၼ်း။ ၼင်ႇႁိုဝ်လႄႈ မၼ်းပေႃးတေမၼ်ႈ။ ၸွင်ႇႁိုဝ်ၼၢင်းၶႃၵႆႇၵုတ်ႇၼၼ်ႉ။ ၼင်ႇႁိုဝ်လႄႈ မၼ်းပေႃးတေမၼ်ႈၼၼ်ႉ ပေႃးမၼ်းၵုတ်ႇၼႆႉ မၼ်းမၼ်ႈၼႃႇ မၼ်းၵေႃႈငဵင်ႇၽၢႆႇၼိုင်ႈ ၵမ်းငဵင်ႇၽၢႆႇသၢႆႉ ၵမ်းငဵင်ႇၽၢႆႇၶႂႃ ၵမ်းၵေႃႈမၼ်းမၼ်ႈ ပေႃးပဵၼ်မဵဝ်းလၵ်းၵေႃႈ မၼ်းတွၵ်ႇမၼ်းမၼ်ႈ မိူၼ်ဢဝ်ၵႂႃႇပၵ်းဝႆႉ ပေႃးလူမ်းႁႅင်းထွင်ႇမႃးၼႆၵေႃႈ ပိၼ်ႇပႅတ်ႈ။ ၼႂ်းႁႅင်းသမႃႇသမႃႇထိၼႆႉ ပွင်ႇဝႃႈ ႁႂ်ႈႁဝ်းတင်ႈမၼ်ႈ ႁႂ်ႈႁဝ်းတင်ႈလၵ်းၼႆႉ ႁႂ်ႈမၼ်းမၼ်ႈ။ ပေႃးမၼ်းမၼ်ႈလီမဵဝ်းၼႆၵေႃႈ မၼ်းတေႁၼ်လီ။ ႁဝ်းတူၺ်းမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉ၊ တူၺ်းၶဵဝ်ၵေႃႈႁၼ်ၶဵဝ်၊ တူၺ်းလႅင်ၵေႃႈႁၼ်လႅင်။ ပေႃးမၼ်းမၼ်ႈၼႆ ႁၼ်ၵေႃႉၼိုင်ႈပဵၼ်သွင်ၵေႃႉ၊ ႁၼ်ၵူၼ်းၼုမ်ႇပဵၼ်ၵူၼ်းထဝ်ႈ၊ ႁၼ်ၵူၼ်းထဝ်ႈပဵၼ်ၵူၼ်းၼုမ်ႇပႅတ်ႈ မၼ်းႁၼ်လီ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်မၼ်းပေႃးတေႁၼ်လီၼၼ်ႉ တေလႆႈမီးသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်းယုၵ်ႉယၢႆႉၶၢႆႉၼိုင်ႈ။ ၼင်ႇႁိုဝ်မၼ်းပေႃးတေၽဵင်ႇၵၼ် ၸဵပ်းၼႆႉ ၶႃ ၼင်ႇႁိုဝ်ပေႃးတေၽဵင်ႇ မိုဝ်း ၼင်ႇႁိုဝ်ပေႃးတေၽဵင်ႇ တူဝ် ၼင်ႇႁိုဝ်ပေႃးတေၽဵင်ႇ ႁႂ်ႈမၼ်းပေႃးႁွင်ႉႁပ်ႉလႆႈဝေႇတၼႃႇ လႆႈလီလီငၢမ်းငၢမ်းၼၼ်ႉ တေလႆႈဢဝ်ႁႅင်းသမႃႇသမႃႇထိ သမႃႇထိဢိၼ်ႇတရိယေႇ ဢၼ်ၼႆႉပဵၼ်ၵႅဝ်ႈယတၼႃႇလုၵ်ႈတီႈသီႇ။ ၵႅဝ်ႈယတၼႃႇလုၵ်ႈတီႈႁႃႈၼၼ်ႉလူး ပဵၼ်ပိၺ်ႇၺႃႇဢိၼ်ႇတရိယေႇ ၼႆႉႁွင်ႉဝႃႈ ပိၺ်ႇၺႃႇဢိၼ်ႇတရိယေႇ ၼႆႉ တေလႆႈဢဝ်ၺၢၼ်ႇပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ ႁၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပႆႇပဵၼ်ဢၼ်သိုဝ်ႈဢၼ်ၸႂ်ႈတိူဝ်ႉ၊ ၵႂႃႇႁၼ်ပိူၼ်ႈ ႁၼ်ၶဝ် ႁၼ်ႁဝ်း ႁၼ်မၼ်းယူႇၸိူင်ႉၼၼ် ပဵၼ်ဢၼ်သိုဝ်ႈၸႂ်ႈ။ မၼ်းတိုၵ်ႉႁၼ်တၢင်းၼွၵ်ႈယူႇ၊ တႃႇတေပဵၼ်ဢၼ်သိုဝ်ႈၸႂ်ႈမၢၼ်ႇမႅၼ်ႈၼႆႉ မၼ်းလူဝ်ႇႁၼ်ၵဝ်။ ၸင်ႇဝႃႈ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်း ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈ တီႈမၼ်းပဵၼ်ယူႇပေႃႇယူႇၼၼ်ႉ တီႈဢၼ်လိုၵ်ႉလိူဝ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈၼႆႉ ၵွပ်ႈပိူဝ်ႈၵဝ်ၵႂႃႇယိုတ်းယပ်းၵပ်းမၼ်းဝႆႉ။ လွင်ႈႁူဝ် လွင်ႈၶႃ လွင်ႈမိုဝ်း လွင်ႈတူဝ် လွင်ႈၸႂ် လွင်ႈၸဵပ်း ၼႆႉပဵၼ်ၵဝ်တူဝ်ၼႆႉ ၵႂႃႇယိုတ်းယပ်းၵပ်းမၼ်းဝႆႉ။ ႁၼ်ဝႃႈ တီႈႁဵတ်းႁႂ်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈ သၼ်ႇဝႆၶူမ်းတႆႇမႆႈၵတ်း တီႈႁဵတ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၵဝ် ၵွပ်ႈပိူဝ်ႈဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်ယဝ်ႉၼႆၵေႃႈ လွင်ႈတၢင်းဝူၼ်ႉၽိတ်းၼႆႉ မၼ်းၵေႃႈတေႁဵတ်းၵၢၼ် ၼိုင်ပၼ်ၽိုၼ်ႉ ပၼ်ၶၢႆႉ ပၼ်ယၢႆႈ ပၼ်လႄႈ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈ မိူဝ်ႈၽုၵ်ႈဢမ်ႇလႆႈ မိူဝ်ႈႁိုဝ်း မိူဝ်ႈႁိုဝ်းဢမ်ႇလႆႈၵေႃႈ ဝူင်ႈတေမႃးၵွၼ်ႇ ဝူင်ႈတေမႃးဢမ်ႇလႆႈ လိူၼ်တေမႃးၵွၼ်ႇ လိူၼ်တေမႃးဢမ်ႇလႆႈ ပီတေမႃးၵွၼ်ႇ ပီတေမႃးဢမ်ႇလႆႈ ၸၢတ်ႈတေမႃးၵွၼ်ႇၼႆႉ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းဢႃႈ။ လွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းပဵၼ်ဢၼ်သေႃႇသူၼ်းႁႂ်ႈႁဝ်းၵႆ ၵႆ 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 ၵႆၵႂႃႇ ၵမ်းလိုၼ်းသုတ်းမႃး ပေႃးၽၢတ်ႇၵႂႃႇ။ ၵေႃႈၼႆ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သမ်ႉမၼ်းသမ်ႉတိုတ်ႉၸၼ် တိုတ်ႉၸၼ် တိုတ်ႉၸၼ်မႃး ဢၼ်မၼ်းယူႇၵႆသႅၼ်ၵႆ ယူႇထိုင်မိူင်းၸွၵ်းၼၼ်ႉၸဵင်ႇၼၼ်ႉၵေႃႈ မၼ်းတိုတ်ႉမႃးယူႇတီႈၼႆႈ သမ်ႇမႃႇတိတ်ႉထိၼႃႇ။ တႃႇတေႁဵတ်းႁႂ်ႈမၼ်းပေႃးႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ၸင်ႇဝႃႈမၼ်းပဵၼ်ၼႃႈတီႈၶွင်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႈ သၼ်ႇဝႆၶူမ်းတႆႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႈ တီႈမၼ်းတုၵ်ႉၶယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵဝ်။ မၼ်းတၼ်းႁၼ်ဢတ်ႉတၼႆၵေႃႈ မၼ်းၸဵပ်းၵႅၼ်ႇယူႇ တူင်ႉသၢၼ်ႈယူႇ မိူဝ်ႈလဵဝ်ၼႆႉ မၼ်းပႆႇထိုင်ဢတ်ႉတသေတႃႉၼႆၵေႃႈ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ထိုင်ဝႃႈမၼ်းထိုင်ဢတ်ႉတမႃးယဝ်ႉၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ႁဵတ်းၵၢၼ်။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ယူႇၵေႃႈယဝ်ႉ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်လူး ဢမ်ႇၸႂ်ႈတူဝ်ၵဝ်လူး ဢမ်ႇၸႂ်ႈၸႂ်ၵဝ်လူး ဢမ်ႇၸႂ်ႈၸဵပ်းၵဝ်လူး ဢမ်ႇၸႂ်ႈၽိတ်းပိူၼ်ႈလူး ဢမ်ႇမီးပိူၼ်ႈလူး ဢမ်ႇမီးၶဝ်လူး ဢမ်ႇမီးႁဝ်းလူး ဢမ်ႇမီးၵဝ်လူး။ ၼႆႉဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ႁဵတ်းၵၢၼ် ႁွင်ႉဝႃႈပဵၼ်ယတၼႃႇလုၵ်ႈတီႈႁႃႈ။ ဢၼ်ၼႆႉ ပေႃးမၼ်းၸုင်ႇမႃးလီလီယဝ်ႉၼႆ ၼိုင်ႈ သတ်ႉထႃႇၵေႃႈတဵမ်ထူၼ်ႈ၊ သွင် ဝီႇရိယၵေႃႈတဵမ်ထူၼ်ႈ၊ သၢမ် သတိၵေႃႈတဵမ်ထူၼ်ႈ၊ သီႇ သမႃႇထိၵေႃႈတဵမ်ထူၼ်ႈ၊ ႁႃႈ ပိင်ႇၺႃႇၵေႃႈတဵမ်ထူၼ်ႈ။ ၼႂ်းႁႃႈဢၼ်ႁႃႈပိူင်ၼၼ်ႉ ပေႃးမၼ်းတဵမ်ထူၼ်ႈမႃးယဝ်ႉ ပေႃးၶုတ်းၵေႃႈလႆႈၵမ်းလဵဝ်။ ၼႂ်းၵႅဝ်ႈယတၼႃႇ ႁႃႈလုၵ်ႈၼႆႉၵေႃႈ ၼႂ်းမေႃႈ ၼမ်ႉမေႃႈၼႆႉ လႆႈထိုင်ႁႃႈလုၵ်ႈ။ ပေႃးလႆႈႁႃႈလုၵ်ႈၵေႃႈယဝ်ႉ ၸင်ႇဝႃႈပဵၼ်ယတၼႃႇ တီႈမၼ်းယူႇၼႂ်းဢူၵ်းၼႂ်းၸႂ် တီႈမၼ်းပဵၼ်ၶိူင်ႈမိုဝ်း တႃႇတေႁဵတ်းႁႂ်ႈႁဝ်းသိုပ်ႇၵႂႃႇတၢင်းၼႃႈ။ ၵွပ်ႈပိူဝ်ႈသင် ၼႂ်းႁႅင်းႁႃႈပိူင်ၼႆႉ ၵမ်ႈၼမ် ပေႃးမႃးထတ်းသၢင်တူၺ်း မၢင်ၵေႃႉၼႆႉ မီးယူႇ သတ်ႉထႃႇ ယုမ်ႇယမ်ယူႇ၊ တၢင်းၶတ်းၸႂ်ၵေႃႈ မီးတႄႉယူႇ။ မၢင်ပွၵ်ႈ ဢမ်ႇမီးပိင်ႇၺႃႇ၊ မၢင်ပွၵ်ႈ ၶၢတ်ႇပိင်ႇၺႃႇ၊ မၼ်းၵေႃႈ ဢမ်ႇႁဵတ်းႁႂ်ႈထိုင်တီႈလႆႈ။ မၢင်ၵေႃႉ မီးပိင်ႇၺႃႇ မီးသတ်ႉထႃႇ မီးသတိ ၵူၺ်းၵႃႈ ၶၢတ်ႇသမႃႇထိ ၶၢတ်ႇဝီႇရိယ။ မၢင်ၵေႃႉ ၶဝ်ထွမ်ႇဢဝ်ဝႆႉ ႁွင်ႉဝႃႈ သုတမယၺၢၼ်ႇ ထွမ်ႇဢဝ်။ ၵမ်ႈၼမ် ၵူၼ်းတီႈထွမ်ႇဢဝ်လႄႈ ၶဝ်ႈၸႂ်ၼႆႉ မၼ်းတေပဵၼ်သင်လႃႇ။ ၼိုင်ႈ မၼ်းမီးသတ်ႉထႃႇ၊ သွင် မၼ်းမီးသတိ၊ သၢမ် မၼ်းမီးပိင်ႇၺႃႇ။ ၵွပ်ႈပိူဝ်ႈမၼ်းထွမ်ႇမႃး မၼ်းၶဝ်ႈၸႂ် ပွင်ႇၸႂ်။ တႄႇဝႃႈ ဢၼ်မၼ်းပွင်ႇၸႂ်ၼၼ်ႉၼႆႉ မၼ်းၶဝ်ႈၸႂ်ၼၼ်ႉ မၼ်းပဵၼ်ႁႅင်းသတ်ႉထႃႇ။ မၼ်းမီးလွင်ႈတၢင်းၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း ဢၼ်လႂ်ၽိတ်း ဢၼ်လႂ်ထုၵ်ႇၼၼ်ႉ ပဵၼ်ပိင်ႇၺႃႇ။ သတိ တိုၼ်ႇႁူႉတူဝ် ပေႃးဝႃႈတြႃးမႃးယဝ်ႉၵေႃႈ မၼ်းၶပ်ႉၸႂ်ပႃးၸႂ်တြႃးၵမ်းလဵဝ်။ ၵမ်ႈၼမ်ၼႆႉ ပေႃးဢၼ်ထွမ်ႇဢဝ်ၼႂ်းသုတမယၺၢၼ်ႇၼႆႉ မၼ်းတေပဵၼ်သၢမ်တူဝ်ၼႆႉ။ ဝေႇလႃႇမၼ်းယဝ်ႉ မၼ်းယင်းတိုၵ်ႉၶၢတ်ႇသွင်ဢၼ်၊ မၼ်းယင်းတိုၵ်ႉၶၢတ်ႇဝီႇရိယလႄႈ မၼ်းယင်းတိုၵ်ႉၶၢတ်ႇသမႃႇထိ။ မၼ်းတေလႆႈမႃးၼင်ႈသမႃႇထိလႄႈ တေလႆႈမီးလွင်ႈတၢင်းဝီႇရိယ တေလႆႈမီးဢထိထၢၼ်ႇ၊ မၼ်းတေလႆႈမီးႁႃႈဢၼ်ႁႃႈပိူင်ၵွၼ်ႇ မၼ်းၸင်ႇတေၵႂႃႇလႆႈ။ မၢင်ၵေႃႉ ဢမ်ႇၸၢင်ႈတိုဝ်းၵမ်ယူႇ တႄႉသင် သမ်ႉၶၢတ်ႇပိင်ႇၺႃႇ ၸိူင်ႉၼႆၵေႃႈ ၸၢင်ႈမီး၊ ၶၢတ်ႇသတိ ၸိူင်ႉၼႆၵေႃႈ ၸၢင်ႈမီး။ သမႃႇထိတႄႉ မီးယူႇ ၼင်ႈၵႂႃႇ ႁၼ်ယူႇ ဢမ်ႇဝူၼ်ႉ ဝူၼ်ႉယူႇ ဢမ်ႇႁၼ်၊ သတ်ႉထႃႇတႄႉ သတ်ႉထႃႇယူႇ တၢင်းၶတ်းၸႂ်ၵေႃႈ မီးယူႇ၊ ၵူၺ်းၵႃႈ ၶၢတ်ႇပိင်ႇၺႃႇ ဢမ်ႇမီးပိင်ႇၺႃႇထတ်းသၢင် ဢမ်ႇႁႃၵၢၼ်ႁႂ်ႈမၼ်းႁဵတ်း၊ ယဝ်ႉၵေႃႈ သမ်ႉၶၢတ်ႇသတိ ဢမ်ႇတူၺ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ ၼင်ႈၵႂႃႇၸိူင်ႉၼၼ်ၼႃႇ။ ၸိူင်ႉၼႆၵေႃႈ ၸၢင်ႈမီးယူႇလႆႈ။ မၼ်းပႆႇၽွမ်ႉႁူမ်ႈပဵၼ်ႁႃႈဢၼ်တိူဝ်ႉၼႆၵေႃႈ မၼ်းၵေႃႈ တေလႆႈၸႂ်ႉၶၢဝ်းယၢမ်းၽွင်ႈ။ ၵူၺ်းၵႃႈ ပေႃးမၼ်းၽွမ်ႉႁူမ်ႈမႃးယူႇႁႃႈပိူင်ယဝ်ႉၼႆၵေႃႈ မၼ်းၵေႃႈလႆႈၵမ်းလဵဝ်၊ မၼ်းလူဝ်ႇၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းၼမ်ၵူၺ်း။ ဢၼ်ၼႆႉ ႁဝ်းဝႃႈ ၶိူင်ႈမိုဝ်းပုထုၸၼႃႇ တႃႇတေၶဝ်ႈပဵၼ်ဢရိယႃႇ။ ၵေႃႈ ၼႂ်းၶိူင်ႈမိုဝ်းဢရိယႃႇ သမ်ႉၶိုၼ်းတေသိုပ်ႇၶဝ်ႈပဵၼ်ဢရိယႃႇၵႂႃႇတၢင်းၼႃႈ ထႅင်ႈ တႃႇတေၶိုၼ်ႈၵႂႃႇၸၼ်ႉသုင်ထႅင်ႈၼၼ်ႉၵေႃႈ သမ်ႉတေလႆႈပိုင်ႈဢိင်ဢၼ်ႁႃႈၼႆႉၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ ၼႂ်းၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉ သုတသႃႇ သုတသီႇ ဢဝိႁႃႇ ဢတပႃႇ ဢၵၼိထႃႇ ၼႂ်းၸၼ်ႉဢၼႃႇၵၢမ်ႇ ၶဝ်ယူႇၼႂ်းမိူင်းသၢင်ႁႃႈပုင်ႇၼၼ်ႉ ဢၼ်ၼၼ်ႉၵေႃႈ မၢင်ၵေႃႉဢဝ်သတ်ႉထႃႇႁၢဝ်ႈႁႅင်း ဢဝ်သတ်ႉထႃႇႁႅင်းလိူဝ်သေ တင်းမူတ်းတင်းသဵင်ႈၼႆလႄႈ သင်ဝႃႈၶဝ်တၢႆမိူဝ်းၼႆႉ ၵႂႃႇယူႇၼႂ်းမိူင်း ပေႃးပဵၼ်ဢၼႃႇၵၢမ်ႇ ၵႂႃႇယူႇတီႈၸၼ်ႉသုတသႃႇ၊ ပေႃးဢဝ်ႁႅင်းဝီႇရိယဢွၼ်ႁူဝ်ၼႆႉ ၵႂႃႇယူႇတီႈမိူင်းသုတသီႇ၊ ပေႃးဢဝ်ႁႅင်းသတိ ဢွၼ်ႁူဝ်ထူဝ်းၼႃႈ ႁႅင်းလိူဝ်တင်းသဵင်ႈၼႆႉ ဢဝိႁႃႇ၊ ပေႃးဢဝ်ႁႅင်းသမႃႇထိ ဢွၼ်ႁူဝ်ၼမ်လိူဝ်သေတင်းသဵင်ႈၼႆႉ ဢတပႃႇ၊ ပေႃးဢဝ်ႁႅင်းပိင်ႇၺႃႇဢွၼ်ႁူဝ် တင်းမူတ်းတင်းသဵင်ႈၼႆႉ ၶဝ်ႈၵႂႃႇတီႈပဵၼ် ဢၵၼိထႃႇ။ တႃႇတေပဵၼ်ဢရိယႃႇၼၼ်ႉၼႆႉၵေႃႈ မၼ်းယင်းၸႅၵ်ႇၽႄဝႆႉ ၼႂ်းၸုမ်းသတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ တႄႇလထၢၼ်ႈထၢၼ်ႈ ၸၼ်ႉၸၼ်ႉ မိူၼ်ၵၼ်တင်းၵမ်းမူတ်း။ ၵူၺ်းၵႃႈ တေလႆႈပိုင်ႈဢိင်လိူဝ်သေ တင်းႁႃႈဢၼ်ႁႃႈပိူင် ၼႂ်းယတၼႃႇ ၼႂ်းဝေႃႇၼမ်ႉ တီႈမၼ်းမီးသႅင်လုၵ်ႈ မီးယူႇသႅင်ဢွၵ်ႇႁႃႈလုၵ်ႈၼႆႉ ဢၼ်ၼႆႉ ၼႂ်းယတၼႃႇ ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉ ႁဝ်းမႃးႁႃၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းယၢပ်ႇလႆႈဢၼ်လႂ် ႁႃလႆႈဢၼ်လႂ် ပေႃးမိူဝ်ႈလႂ် မၼ်းၽွမ်ႉႁူမ်ႈၵၼ်မႃးယဝ်ႉ မၼ်းသႃမၵ်ႉၶီးၼႆႉ ပိူၼ်ႈႁွင်ႉ မၼ်းၽွမ်ႉသဵင်ပဵင်းပၢၵ်ႇ ၽွမ်ႉႁူမ်ႈၵၼ်မႃး မၼ်းၶၢတ်ႇလိူဝ်တီႈလႂ်ယဝ်ႉၼႆၵေႃႈ ပေႃးမၼ်းၶႂ်ႈၶဝ်ႈ မၼ်းၶႂ်ႈမႃးၵေႃႈ ၵမ်းၵူၺ်းၼင်ႇၵဝ်ႇ။ ပေႃးတြႃးမၼ်းၶႂ်ႈသူင်ႇမႃးၵေႃႈ ၵမ်းၵူၺ်း။ ၵူၺ်းၵႃႈ မၼ်းၽွမ်ႉႁူမ်ႈၵၼ်လႆႈၼႆႉ မၼ်းတေၶၢတ်ႇမဵဝ်းၼိုင်ႈမဵဝ်းၼိုင်ႈ တေၶၢတ်ႇဢၼ်ၼိုင်ႈဢၼ်ၼိုင်ႈ ၼႂ်းႁႅင်းႁႃႈဢၼ်ၼၼ်ႉၵေႃႈ မၼ်းတေၶၢတ်ႇ ၼင်ႈၵႂႃႇၼင်ႈမႃးလႄႈ ၵမ်းၵိူတ်ႇၵႂၢမ်းလင်လေးသူင်သႆ ၵိူတ်ႇၶိုၼ်ႈမႃး မၼ်းၵေႃႈၸၢင်ႈမီးၼႃႇ။ မီးတႄႉၵေႃႈ ဢမ်ႇႁူႉ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ သတ်ႉထႃႇတူဝ်ၼႆႉ တူၵ်းတႄႉယဝ်ႉ။ ၵႃႈၼႂ်းဝီႇရိယၼႆႉၵေႃႈ ဢၼ်တေၼင်ႈလႆႈတႄႉတႄႉ ဢမ်ႇၼင်ႈပဵၼ်ၼႆၵေႃႈ ဝီႇရိယၶၢတ်ႇ။ မၼ်း ၼႂ်းႁႃႈပိူင်ၼႆႉ ၼိုင်ႈပိူင် ပိူင်ၼိုင်ႈၵေႃႈ ပိူင်ၼိုင်ႈ မၼ်းတိုၼ်းၶၢတ်ႇယူႇလႆႈၵေႃႈ မၼ်းတေၸႂ်ႉၶၢဝ်းယၢမ်း ပေႃးမိူဝ်ႈလႂ်ၼႆႉ မၼ်းၽွမ်ႉႁူမ်ႈၵၼ်မႃးတင်းႁႃႈၼႆႉ မၼ်းၵမ်းဝႆႉၼႃႇ။ ပေႃးတြႃးမၼ်းသူင်ႇမႃးတႄႉ မၼ်းပႆႇထိုင်ၸူဝ်ႈမူင်းဢႃႈ 5 မိၼိတ်ႉၵေႃႈ မႃးၵမ်းလဵဝ်ဢႃႈ။ ပေႃးမၼ်းၽွမ်ႉႁူမ်ႈၵၼ်ၼၼ်ႉ 5 မိၼိတ်ႉၵေႃႈမႃး ႁတ်းမူတ်းဢႃႈ ဢမ်ႇၸၢင်ႈၼိုင် ဢမ်ႇၸၢင်ႈတူင်ႉ ၵႃႈၵႃႈတေလႆႈယွမ်းဢႃႈ ၵႃႈၵႃႈတၢႆၵေႃႈ ၵႃႈၵႃႈတေလႆႈတၢႆဢႃႈ။ ထူၺ်ႈၸႂ်ၵေႃႈ ပေႃးၶႂ်ႈယၢပ်ႇ တီႈၼိုင်တီႈၽိုၼ်ႉၵေႃႈ ဢမ်ႇၸၢင်ႈၼိုင်ဢဝ်ဢႃႈ။ ပေႃးတြႃးသူင်ႇမႃးတႄႉၼႆႉ ဢၼ်မၼ်းသူင်ႇမႃးၼႆႉ ၵွပ်ႈပိူဝ်ႈသင်ၼႆ မၼ်းသူင်ႇလႆႈ ၵွပ်ႈပိူဝ်ႈမၼ်းတဵမ်ထူၼ်ႈ ထိုင်ႁႃႈဢၼ်ၼႆႉ မၼ်းသူင်ႇမႃးလႆႈ။ ပေႃးပဵၼ်ၼၼ် ပေႃးမၼ်းႁဵတ်းၵၢၼ်ၼႆႉ ဢမ်ႇထိုင် 2 ၸူဝ်ႈမူင်း မၼ်းၵေႃႈယဝ်ႉဢႃႈ ၵၢၼ်မၼ်း။ ၵၢၼ်တွၼ်ႈလႂ်တွၼ်ႈၼၼ်ႉ မိူၼ်ၵႂႃႇၶုတ်းသႅင်ဢႃႈ မၼ်းတေလႆႈၸႂ်ႉၶၢဝ်းယၢမ်းမွၵ်ႈ 2 ၸူဝ်ႈမူင်း။ ၸိူင်ႉၼႆ ပေႃးၶုတ်းၵႂႃႇၶုတ်းမႃးၵေႃႈ လႆႈတင်းႁႃႈလုၵ်ႈ။ ပေႃးလႆႈဢဝ်ၵေႃႈ ဝေႃႇၼႆႉ ႁဝ်းလႆႈဢဝ်ဢႃႈ။ သႅင်ႁႃႈလုၵ်ႈၼႆႉ လႆႈမႃးယဝ်ႉဢႃႈ။ မၼ်းမိူၼ်ၼၼ်ၵႃႈႁဝ်းဢႃႈ။ ပေႃးထၢတ်ႈတြႃးမၼ်းမႃးၼႂ်းၵမ်းၼႆႉ မၼ်းမႃးၼႆႉ မၼ်းတေယွမ်းၼႂ်းႁႃႈဢၼ်ၼႆႉ။ မၼ်းတေယွမ်းဢၼ်လႂ်ဢၼ်ၼိုင်ႈ မၼ်းပဵင်းပေႃး မၼ်းၵႂႃႇၸွမ်းၵၼ်။ မၼ်းတေလႆႈၵႂႃႇၸွမ်းၵၼ်ၼၼ်ႉၼႃႇ မိူၼ်ႁဝ်းၶီႇမၢၵ်ႇလေႃႉၼႃႇ။ ပေႃးမၢၵ်ႇလေႃႉႁူၺ်ႇၼိုင်ႈပွင်ႇ ဢမ်ႇၸၢင်ႈၵႂႃႇ တေလႆႈၵုပ်းမၼ်းၵွၼ်ႇ ၸင်ႇတေမိူဝ်းလႆႈ။ ပေႃးပွင်ႇသွင်ႁူၺ်ႇၵၼ်ႁၢႆႉ တေလႆႈပႂ်ႉၵုပ်းႁႂ်ႈမၼ်းလီ ၸင်ႇတေမိူဝ်းလႆႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးလႆႈယတၼႃႇ ဢၼ်တီႈပိူၼ်ႈၸၢင်ႈလၵ်ႉ ၸၢင်ႈယႃႉ ၸၢင်ႈၸူၼ် ၸၢင်ႈၵဝ်းဢဝ် ဢမ်ႇတူဝ်ႈလႆႈၵူဝ်ယၢၼ်ႇသူႇ တႄႉတေမႃးလၵ်ႉ မႃးၸူၼ် မႃးႁိမ်ဢဝ်။ မၼ်းယူႇၼႂ်းတူဝ်ၽႂ်ၸႂ်မၼ်းၼႆႉ ပေႃးလႆႈမႃးၵေႃႈ မၼ်းပဵၼ်ၶွင်ၽႂ်ၶွင်မၼ်း ဢမ်ႇမီးၽႂ်မႃးလၵ်ႉမႃးၸူၼ်ဢဝ်ၼႆႉ ႁဝ်းၵေႃႈၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၵေႃႈမိူၼ်ဝႃႈမႃးမိူဝ်ႈၸဝ်ႉ ၼႂ်းၶၢဝ်းတၢင်း ပဵၼ်ႁိုဝ်ၵေႃႈယဝ်ႉယႃႇ ယုမ်ႇယမ်လီလီ ယမ်ယမ်ၵိုမ်းၵိုမ်း ၼႂ်းဢၼတ်ႉတ တီႈမၼ်းပဵၼ်ယူႇ ဢၼ်လႂ်သေဢၼ် မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ၶႂ်ႈယွၵ်ႇၶႂ်ႈယႃႉၶႂ်ႈၵဝ်းၸိူဝ်းၵေႃႈ မၼ်းပဵၼ်ဢၼတ်ႉတလူး ဢမ်ႇၸႂ်ႈၵဝ်။ ယႃႇပေလိုမ်းတူဝ်ၼႆႉ။ တႄႇဝႃႈ သတ်ႉထႃႇတူဝ်ၼႆႉ ၸင်ႇတေမီးႁႅင်းလႆႈ။ မၼ်းၶႂ်ႈပဵၼ်ၶၢဝ်းယၢမ်း ၶႂ်ႈၼၵ်းၶိုၼ်ႈၵေႃႈယဝ်ႉ ၶႂ်ႈၸႃႉၵေႃႈယဝ်ႉ ၶႂ်ႈမႆႈၵေႃႈယဝ်ႉ ၶႂ်ႈၵတ်းၵေႃႈယဝ်ႉ ၶၢဝ်းတၢင်းပိူၼ်ႈပေႃးၵေႃႈဢမ်ႇပေႃး ပဵၼ်ႁိုဝ်ၵေႃႈယဝ်ႉ ၵေႃႈတေသိုပ်ႇၵႂႃႇတိၵ်းတိၵ်းၵၼ်ၼႃႇ။ ဢၼ်ၼႆႉၵေႃႈ ယႃႇပေလိုမ်း။ ၵႃႈၼႂ်းသတိႁဝ်း တိုၼ်ႇႁူႉတူဝ်သေ ယႃႇပေၵုမ်ႇၵႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မၼ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၢၼ်မႃးၵေႃႈ ႁဝ်းဢူတ်းဢဝ်ယဝ်ႉၼေႃႈ။ သမ်ႇမႃႇသတိ သတိတူဝ်ၼႆႉ မၼ်းတေလႆႈယူႇၵပ်းတီႈ ယူႇၵပ်းတူဝ်ၵပ်းၸႂ် မၼ်းၵႂႃႇတၢင်းလႂ်။ သမ်ႇမႃႇထိ မၼ်းၸဵပ်းမႃးၵိုဝ်းၵေႃႈယဝ်ႉၼႆႉ မၼ်းသင်ႇႁႂ်ႈၽိုၼ်ႉႁႂ်ႈၼိုင် သင်ႇႁႂ်ႈဝိတ်ႉသၢႆႉဝိတ်ႉၶႂႃၵေႃႈ ယႃႇပေၸွမ်းၸႂ်မၼ်း။ တူၺ်းလီလီယဝ်ႉၵေႃႈ ဢမ်ႇၸွမ်း တူၺ်းယဝ်ႉၵေႃႈ ၸွမ်းမိူဝ်းမႃးၼမ်မႃးဝႃႈ မိူဝ်းသင်ႇၵဝ် ၵူႈၸိူဝ်ႉၵူႈသမ်ႇသႅၼ်းပိူင် ၵဝ်ပေႃးဢမ်ႇၶတ်းမိူဝ်ႈလႂ်ပွၵ်ႈ ဢဝ်မိူဝ်းဝႃႈသဵင်ႈသဵင်ႈဢႃႈ။ ၵမ်းၼႆႉ ၵဝ်တေမႃးၶတ်းတူၺ်းလူး မၼ်းတေပဵၼ်ႁိုဝ် မၼ်းတေပေႃႉၵဝ်တၢႆပႅတ်ႈလႄႈႁႃႉ။ ၸၢမ်းတူၺ်းလူးၼႆႉ ႁဝ်းၶတ်းမၼ်းတူၺ်း မၼ်းတေႁဵတ်းႁိုဝ်။ ၵႃႈၼႂ်းႁႅင်းပိင်ႇၺႃႇ ၵူႈႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း၊ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်၊ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပိင်ႇၺႃႇတူဝ်ၼႆႉၵေႃႈ ၶိုဝ်းႁဝ်း ႁူႉယူႇၼႂ်းတူဝ်ၼႂ်းၸႂ်ဢဝ်သေသေ မၼ်းမႃးၵမ်းလႂ် ပဵၼ်ၵမ်းလႂ် မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ၸဵပ်းၸႂ် ၸဵပ်းၵႂႃႇတင်းသဵင်ႈၼႆၵေႃႈ ၶွင်ဝႃႈမၼ်းပဵၼ်ဢၼတ်ႉတၼႆၵေႃႈ ႁဝ်းဢမ်ႇၵႂႃႇၸဵပ်းၸွမ်းမၼ်းၵေႃႈယဝ်ႉ ႁဝ်းၵေႃႈလူဝ်ႇမေႃပွႆႇၽႃႈဝၢင်း တီႈၸႂ်ဢၼ်ႁူႉၼၼ်ႉဝႃႈ မၼ်းဢမ်ႇၸႂ်ႈၵဝ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ႁဵတ်ႇႁၢၵ်ႈၸဵပ်း ႁၼ်ႁဵတ်ႇႁၢၵ်ႈငဝ်ႈၸဵပ်း ႁၼ်ႁဵတ်ႇႁၢၵ်ႈငဝ်ႈတုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉမၵ်ႉၵသဵတ်ႈၸႃႇ ပဵၼ်သင်၊ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိမ်းယၢပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁၼ်ၵေႃႈလီ ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။